ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ လပ်းၽဝ လပ်းလေႃးၵ ႁေႃးဝႆႉမိူဝ်ႈလိူၼ် 8 ပထမ လွင်ႈ 15 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းဢႃးတိတ်ႉ တီႈ 19 လိူၼ်ၸုၼ်ႇလၢႆႇ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတီႈၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶဝ်ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇႁႃႈပိူင် တီႈၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇႁႃႈပိူင် တီႈၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇႁႃႈပိူင် တီႈၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈ ၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆၼူပ်ႉလူင်းတီႈပိုၼ်းယဝ်ႉ ဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဝႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉ ၼႆဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉ ၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ မိူၼ်ၼင်ႇသဵင်တီႈႁဝ်းလႆႈထွမ်ႇငိၼ်းယူႇၼၼ်ႉၼႆႉ မၼ်းမီးသဵင်လူတ်ႉသဵင်ၵႃး မီးသဵင်ၼူၵ်ႉသဵင်ၼူ မီးသဵင်တႂ်ႈသဵင်ၼိူဝ် ပေႃးဝႃႈမၼ်းမီးၼႆ မၼ်းတေႁဵတ်းႁႂ်ႈလီထွမ်ႇ ဢမ်ႇလီထွမ်ႇ။ ပေႃးဝႃႈလီထွမ်ႇၼႆၵေႃႈ ပဵၼ်လေႃးၽ ပေႃးဢမ်ႇလီထွမ်ႇၼႆၵေႃႈ ပဵၼ်တေႃးသ။ လီထွမ်ႇၵေႃႈဝႃႈ ဢမ်ႇလီထွမ်ႇၵေႃႈဝႃႈ ပဵၼ်မေႃးႁ မႃႇၼ။ ၸွင်ႇတေဝႃႈ သဵင်ၼၼ်ႉၵေႃႈ ပဵၼ်သဵင် မီးႁူၵေႃႈ တေလႆႈထွမ်ႇယိၼ်းသဵင်ၼႆႉ၊ ထွမ်ႇယဝ်ႉၼႆၵေႃႈ ဢမ်ႇႁဵတ်းႁိုဝ် မီးတၼ်ႇႁႃႇၵိလေႇသႃႇ ႁိုဝ်မေႃ တႅပ်းတတ်းဝၢင်းဝႃႈ သဵင်ၼၼ်ႉၵေႃႈ ပဵၼ်သဵင်ၵူၺ်းၼင်ႇၵဝ်ႇ၊ ဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ သဵင်တီႈဢၼ်မၼ်းမီး ဢၼ်မႃးယႃႉ မႃးၼိပ်ႉၸၢၵ်ႈ မႃးယႃႉ မႃးၵဝ်းယူႇၼၼ်ႉ ႁဝ်းတေလႆႈဝႆႉဝၢင်း ပဵၼ်ၼင်ႇၼၼ်။ သဵင်ၶေႃႈထမ်ႇမတြႃး တီႈႁဝ်းလႆႈထွမ်ႇယိၼ်းယူႇၼၼ်ႉၼႆႉ သမ်ႉထွမ်ႇယဝ်ႉၼႆၵေႃႈ ႁႂ်ႈႁဝ်းပေႃးဢဝ် ပဵၼ်ၶိူင်ႈၸၢင်ႈတိုဝ်းၵမ် တႃႇတေႁဵတ်းႁႂ်ႈႁဝ်း ဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ။ ႁူယၢၼ်ႇထွမ်ႇလႄႈ ဝူၼ်ႉႁႃႁၼ်တႅပ်းတတ်းၵႂႃႇၼၼ်ႉ ပဵၼ်ပိူင်ၼိုင်ႈ။ ထွမ်ႇယဝ်ႉၼႆ ဢဝ်မႃးပဵၼ်လွင်ႈ သုၵ်ႉသၵ်ႉၸႂ်ယူႇၼၼ်ႉၼႆၵေႃႈ ပဵၼ်လွင်ႈၼိုင်ႈ။ မိူၼ်ၼင်ႇတႃတီႈဢၼ်ႁဝ်းလႆႈႁၼ်ႁၢင်ႈ မိူဝ်ႈႁဝ်းမိုၼ်းတႃၼၼ်ႉ ႁဝ်းတေလႆႈႁၼ်တၢင်ႇၸိူဝ်ႉတၢင်ႇလွင်ႈတၢင်ႇမဵဝ်းၼၼ်ႉၼႃႇ။ ၸွင်ႇတေဝႃႈ လၢႆးၸၢင်ႈတိုဝ်းၵမ်ၼၼ်ႉ တေလႆႈၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ဢၼ်ဝႃႈၼၼ်ႉ။ ပေႃးႁဝ်းၵုမ်ႇၵႃႈမိုၼ်းတႃယူႇၼႆၵေႃႈ မၼ်းတေၵႂႃႇႁၼ်တႂ်ႈႁၼ်ၼိူဝ်။ ပေႃးမၼ်းႁၼ်ယဝ်ႉၼႆၵေႃႈ မၼ်းတေဝူၼ်ႉလွင်ႈၵႂႃႇတၢင်းမဵဝ်း ပဵၼ်မဵဝ်း၊ ပေႃးၸိူၵ်ႈၵေႃႈ ဝူၼ်ႉၵႂႃႇလွင်ႈဢၼ်ၸိူၵ်ႈ လွင်ႈလေႃးၽ။ ၶႂ်ႈႁဵတ်း ၶႂ်ႈသၢင်ႈ ၶႂ်ႈတႄႇ။ ပေႃးဢၼ်ဢမ်ႇၸိူၵ်ႈၼႆၵေႃႈ ပဵၼ်တေႃးသ ၶႂ်ႈထုပ်ႉ ၶႂ်ႈပေႃႉ ၶႂ်ႈယႃႉပႅတ်ႈၼၼ်ႉၼႆသင်။ ဢမ်ႇၼၼ်ၵေႃႈ သမ်ႉတူၺ်းယူႇၸိူင်ႉၼင်ႇၼၼ် ဢမ်ႇမီးပၢႆးဝူၼ်ႉႁၼ်ၼႆၵေႃႈ သမ်ႉပဵၼ်မေႃးႁ မႃႇၼ။ ပေႃးဝႃႈဝူၼ်ႉႁၼ်ၼႆၵေႃႈ ၸွင်ႇတေဝႃႈ ဢၼ်တႃႇမၼ်းတေႁၼ် ဢၼ်ၼိုင်ႈဢၼ်လဵဝ်ၼၼ်ႉၼႆ မၼ်းၵေႃႈတေလႆႈ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇၼၼ်ႉ။ တွၼ်ႈၼင်ႇႁဝ်းလပ်းတႃၵႂႃႇယဝ်ႉၼႆ ႁဝ်းယင်းဢဝ်ႁၢင်ႈတီႈဢၼ်ႁဝ်းလႆႈႁၼ်မႃး မိူဝ်ႈၸဝ်ႉၼၼ်ႉ မိူဝ်ႈဝႃးၼၼ်ႉ ဝူင်ႈပူၼ်ႉမႃးၼၼ်ႉ လိူၼ်ပူၼ်ႉမႃးၼၼ်ႉ ပီပူၼ်ႉမႃးၼၼ်ႉ ဢဝ်မႃးဝူၼ်ႉ။ တွၼ်ႈၼင်ႇႁဝ်းၼင်ႈလပ်းတႃၵႂႃႇ မိူဝ်ႈႁဝ်းၼင်ႈလပ်းတႃၵႂႃႇၼၼ်ႉၼႆ ႁႂ်ႈႁဝ်းမီးသတိ မီးၺၢၼ်ႇပိင်ႇၺႃႇ ထိင်းႁႂ်ႈလႆႈဝႃႈ ယႃႇပေၵႂႃႇႁၼ်လွင်ႈတီႈဢၼ်မၼ်းပူၼ်ႉမႃး၊ ယႃႇပေၵႂႃႇႁၼ်လွင်ႈတီႈဢၼ်ယင်းပႆႇထိုင်တိူဝ်ႉ။ လွင်ႈပူၼ်ႉမႃးၼၼ်ႉၵေႃႈ မၼ်းမိူၼ်ၶွင်တၢႆ၊ လွင်ႈဢၼ်ပႆႇထိုင်တိူဝ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း ဢမ်ႇမီးသင်။ ၸွင်ႇတေဝႃႈ တေလႆႈႁၼ်သၽေႃး တီႈဢၼ်မၼ်းပဵၼ်တႄႉတႄႉ တီႈမၼ်းၵိူတ်ႇၶိုၼ်ႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ယၵ်ႉတူၺ်းၼႂ်းတြႃး တီႈဢၼ်မၼ်းယူႇတီႈၼႆႈ တီႈယူႇၼႂ်းၶၼ်ႇထႃႇႁႃႈပိူင် တီႈယူႇၼႂ်းရုပ်ႈၼႂ်းၼၢမ်ႇ ၼႂ်းတူဝ်ၸႂ်ႁဝ်းၼႆႉ ဢၼ်ၼႆႉမၼ်းၸင်ႇတေႁွင်ႉဝႃႈပဵၼ်ဢၼ်ၸႅတ်ႈ။ ပေႃးမၼ်းၵႂႃႇဝူၼ်ႉလွင်ႈတၢင်းၼႃႈတၢင်းလင်ၼၼ်ႉ မၼ်းပႆႇဝႃႈပဵၼ်ဢၼ်ၸႅတ်ႈ။ ၼႆႉႁဝ်းဝႃႈ မီးတႃၵေႃႈတေလႆႈမေႃတူၺ်းၼႆႉ ယႃႇပေတူၺ်းဢၼ်ၽိတ်း တူၺ်းဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ တူၺ်းႁဵတ်းႁႂ်ႈႁဝ်းပေႃးၵိူတ်ႇသင်ႇဝေႇၵတြႃး ႁၼ်သၽေႃးတီႈဢၼ်မၼ်းပဵၼ်တႄႉ ဢၼ်လႂ်သဵၼ်ႈဢၼ်သေဢမ်ႇဝႃႈ တီႈဢၼ်မၼ်းမႃးယႃႉမႃးၼိပ်ႉၸၢၵ်ႈႁဝ်းၼၼ်ႉ ႁဝ်းၵေႃႈတေလႆႈဝူၼ်ႉႁႃတႅပ်းတတ်းမၼ်းၸွမ်းယူႇတိၵ်းတိၵ်း၊ တေလႆႈႁႃၵၢၼ်ႁႂ်ႈမၼ်းႁဵတ်းယူႇတိၵ်းတိၵ်းၼၼ်ႉ။ ဢၼ်လႂ်တီႈဝႃႈမၼ်းပဵၼ်တြႃး ဢၼ်ဝႃႈၼႆႉ မၼ်းမီးဢၼ်ၼႃႇ၊ ဢၼ်လႂ်ၼႆၵေႃႈ မၼ်းပဵၼ်တြႃးသဵင်ႈသဵင်ႈ။ မိူၼ်ႁူးလင်ႁဝ်းတေလႆႈဢၢႆၼူမ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၵူၺ်းၵႃႈ မၼ်းၵေႇ မၼ်းမိူၼ်သဵင်လႄႈႁၢင်ႈ၊ ဢၼ်သဵင်လႄႈႁၢင်ႈၼႆႉ မၼ်းႁႅင်းဢႃႈ၊ တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းၵေႇယူႇ။ ၼၢၼ်းၼၢၼ်း မိူၼ်ႁဝ်းလႆႈလူမ်ၵူၺ်း မၼ်းၵေႃႈၵိူတ်ႇၶိုၼ်ႈမိူဝ်ႈၶၢဝ်းယၢမ်းၼၼ်ႉ။ မိူၼ်ႁဝ်းလႆႈၵိၼ်ၵူၺ်းၼႆၵေႃႈ မၼ်းၵိူတ်ႇမိူဝ်ႈၶၢဝ်းယၢမ်းမိူဝ်ႈၵိၼ်ၵူၺ်း။ မိူၼ်ႁဝ်းလႆႈၼုင်ႈ လႆႈတိူဝ်ႉလႆႈထီးယူႇၼၼ်ႉၼႆၵေႃႈ မၼ်းၵေႃႈၵိူတ်ႇၶၢဝ်းယၢမ်းမိူဝ်ႈလႆႈၼုင်ႈလႆႈတိူဝ်ႉလႆႈထီးၵူၺ်းၼင်ႇၵဝ်ႇ။ မၼ်းပေႃးႁႅင်းမိူၼ်ၼင်ႇ သဵင်တီႈလႆႈထွမ်ႇယိၼ်း၊ မၼ်းႁႅင်းမိူၼ်ၼင်ႇ ႁၢင်ႈတီႈလႆႈႁၼ်ယူႇ။ ဢၼ်ၼႆႉမၼ်းႁႅင်းလိူဝ်ပိူၼ်ႈ။ ၵူၺ်းၵႃႈ ငဝ်ႈဢၵျွင်းမၼ်းတႄႉတႄႉ ဢၼ်ဝႃႈ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ။ ႁဵတ်းသင်လႄႈဝႃႈ တေလႆႈယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉ။ ႁူၼၼ်ႉၵေႃႈ မၼ်းမီးၼႃႈတီႈပုၼ်ႈၽွၼ်း တႃႇတေလႆႈယိၼ်းသဵင်၊ တႃၼၼ်ႉၵေႃႈ မၼ်းမီးၼႃႈတီႈပုၼ်ႈၽွၼ်း တႃႇတေလႆႈႁၼ်ႁၢင်ႈ၊ ႁူးလင်ၼၼ်ႉၼႆၵေႃႈ မၼ်းမီးၼႃႈတီႈပုၼ်ႈၽွၼ်း တႃႇတေၼူမ်၊ လိၼ်ႉၼၼ်ႉၵေႃႈ မၼ်းမီးၼႃႈတီႈပုၼ်ႈၽွၼ်း တႃႇတေႁူႉၸၵ်းဢရသႃႇ၊ တူဝ်ၼၼ်ႉၵေႃႈ မၼ်းမီးၼႃႈတီႈပုၼ်ႈၽွၼ်း တႃႇတေတုမ်ႉတိူဝ်ႉဝႃႈ ၶႅင်ဢႃႈ ဢူၼ်ႈဢႃႈ ၼၵ်းႁႃႉ ဝဝ်ႁႃႉ ၼႆႉမၼ်းမီးၼႃႈတီႈၶွင်ၽႂ်ၶွင်မၼ်း။ ပေႃးဝႃႈလီထွမ်ႇ ဢမ်ႇလီထွမ်ႇ လီထွမ်ႇၵေႃႈဝႃႈ ဢမ်ႇလီထွမ်ႇၵေႃႈဝႃႈ ဢၼ်ႁူႉၸိူင်ႉၼႆၼႆႉ မၼ်းပဵၼ်တီႈၸႂ်ႁူႉသဵင်ႈသဵင်ႈ။ ၸႂ်ၵႂႃႇႁူႉၸၵ်းဝႃႈ သဵင်လီ သဵင်ဢမ်ႇလီ၊ သဵင်လီၵေႃႈဝႃႈ ဢမ်ႇသဵင်လီၵေႃႈဝႃႈ ၼႆႉၸႂ်မၼ်းတေႁူႉ လွင်ႈလီလႄႈလွင်ႈႁၢႆႉ။ ႁူၼႆႉ မၼ်းဢမ်ႇႁူႉလႆႈဝႃႈ မၼ်းမီးၼႃႈတီႈပုၼ်ႈၽွၼ်း တႃႇတေႁပ်ႉႁူႉဝႃႈ သဵင်ၵူၺ်းၼင်ႇၵဝ်ႇ။ ဢၼ်ႁူႉၸၵ်းလီလႄႈၸႃႉၼၼ်ႉ မၼ်းပဵၼ်ၸႂ်။ ၸွင်ႇတေဝႃႈ မၼ်းမႃးတီႈၸႂ်တိၵ်းတိၵ်း။ မိူၼ်ၼင်ႇတႃၵေႃႈ မီးၼႃႈတီႈပုၼ်ႈၽွၼ်း တႃႇတေႁၼ်ႁၢင်ႈ။ ဢၼ်ႁူႉၸၵ်းဝႃႈ ႁၢင်ႈလီ ႁၢင်ႈၸႃႉ ႁၢင်ႈလီၵေႃႈဝႃႈ ဢမ်ႇႁၢင်ႈလီၵေႃႈဝႃႈ ဢၼ်ႁူႉၸိူင်ႉၼၼ်ၼၼ်ႉ မၼ်းပဵၼ်တီႈၸႂ်ႁူႉ ပဵၼ်တီႈမၼေႃးဝိၺ်ႇၺၢၼ်ႇ။ ႁူးလင်ၼၼ်ႉၼႆၵေႃႈ မၼ်းမီးၼႃႈတီႈပုၼ်ႈၽွၼ်း တႃႇတေဢၢႆ တႃႇတေၼူမ်ၼၼ်ႉၼႃႇ။ ႁွမ်ၼႃႇ မဵၼ်ၼႃႇ ႁွမ်ၵေႃႈဝႃႈ ဢမ်ႇႁွမ်ၵေႃႈဝႃႈ ဢီႈသင်ၵေႃႈဝႃႈ ပဵၼ်ဢုပဵၵ်ႉၶႃႇၼႃႇ။ ဢၼ်ၼၼ်ႉ ဢၼ်တီႈႁူႉယူႇၸိူင်ႉၼင်ႇၼၼ်ႉၼႆႉ မၼ်းပဵၼ်ၸႂ် ပဵၼ်မၼေႃးထဝၢၼ်း ပဵၼ်မၼေႃး ပဵၼ်ၸႂ်။ လိၼ်ႉတေလႆႈၸိမ်းဢရသႃႇၼၼ်ႉၼႆၵေႃႈ လီၵိၼ်ၼႃႇ ဢမ်ႇလီၵိၼ်၊ လီၵိၼ်ၵေႃႈဝႃႈ ဢမ်ႇလီၵိၼ်ၵေႃႈဝႃႈ ဢၼ်ႁူႉၸၵ်းဝႃႈ လီလႄႈဢမ်ႇလီ ၼၼ်ႉၼႆႉ မၼ်းပဵၼ်တီႈၸႂ်။ တူဝ်တီႈဢၼ်လႆႈတုမ်ႉတိူဝ်ႉယူႇၼၼ်ႉၼႆႉ လီၼုင်ႈၼႃႇ ဢမ်ႇလီၼုင်ႈ၊ လီၼုင်ႈၵေႃႈဝႃႈ ဢမ်ႇလီၼုင်ႈၵေႃႈဝႃႈ၊ လီတိူဝ်ႉၼႃႇ ဢမ်ႇလီတိူဝ်ႉ၊ လီတိူဝ်ႉၵေႃႈဝႃႈ ဢမ်ႇလီတိူဝ်ႉၵေႃႈဝႃႈ ၸိူင်ႉၼႆ ၼႆႉမၼ်းပဵၼ်ၸႂ်။ ၸွင်ႇတေဝႃႈ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်ၼႆႉမၼ်းပဵၼ်ငဝ်ႈသဵင်ႈသဵင်ႈ၊ မၼ်းမႃးယဝ်ႉတီႈၸႂ်သဵင်ႈသဵင်ႈ။ ၸႂ်ၼႆႉမၼ်းပဵၼ်ႁူဝ်ၼႃႈပိူၼ်ႈ၊ ပေႃးမၼ်းထိင်းၸႂ်လႆႈယဝ်ႉၵေႃႈ မၼ်းတေဢမ်ႇလၼ်ႇဢွၵ်ႇသူပ်း မၼ်းတေဢမ်ႇႁဵတ်းတူဝ်။ ၸွင်ႇတေဝႃႈ ၸႂ်ၼႆႉမၼ်းပဵၼ်ဢၼ်လမ်ႇလွင်ႈတႄႉတႄႉ။ တီႈဢၼ်ႁဝ်းမႃးဢဝ်ၼႂ်းဝိပသ်သၼႃႇၺၢၼ်ႇၼၼ်ႉ တူၺ်းၸႂ်ယဝ်ႉၵေႃႈ ဢဝ်ၺၢၼ်ႇပိင်ႇၺႃႇ တတ်းၸွမ်းၵမ်းလဵဝ်ၼၼ်ႉၼႃႇ။ ပေႃးတူၺ်းၸႂ်ၸွမ်းၸႂ်ယဝ်ႉၼႆ ပဵၼ် ႁွင်ႉဝႃႈပဵၼ်သမႃႇထိ ပဵၼ်သတိသမႃႇထိ။ ပေႃးတူၺ်းၸႂ်ၸွမ်းၸႂ်ၼၼ်ႉ ပေႃးတူၺ်းၸႂ်ႁၼ်ယဝ်ႉ ႁၼ်သၽေႃးတီႈဢၼ်မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ မၼ်းပဵၼ်ဢၼတ်ႉတၼၼ်ႉ ၼၼ်ႉပဵၼ်ၺၢၼ်ႇ။ တူၺ်းယူႇသမ်ႉတတ်းၵေႃႈ မၼ်းၵေႃႈယင်းပဵၼ်သမႃႇထိယူႇ ပဵၼ်သမထယူႇ မၼ်းပႆႇဝႃႈပဵၼ်ဝိပသ်သၼႃႇတိူဝ်ႉ။ ပေႃးႁၼ်ၸႂ်ထတ်းသၢင် ဝႆႉဝၢင်းတီႈမႃးႁူဝ်ၸႂ် ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁူႉႁၼ်တီႈၸႂ်။ ဢၼ်လႂ်သေၼၼ်ႉ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ ဢၼ်ဝႃႈၼၼ်ႉ။ ဢၼ်တီႈဢၼ်ဝႃႈ ဢၼ်ႁႂ်ႈမေႃဝၢင်းပဵၼ်ဢၼတ်ႉတလႆႈၼၼ်ႉ ၼႆႉမၼ်းပဵၼ်ၺၢၼ်ႇၵမ်းလဵဝ်။ ပေႃးႁၼ်ယူႇၼႆ သမ်ႉဝၢင်းၼႆၵေႃႈ ပႆႇဝႃႈပဵၼ်ၺၢၼ်ႇတိူဝ်ႉ မၼ်းလီၵႂႃႇ မၼ်းတိုၵ်ႉလီလၢၼ်ႇၵႂႃႇၼၼ်ႉၼႃႇ။ တီႈႁႂ်ႈမၼ်းယူႇလၢႆလၢႆ မၼ်းယူႇလႆႈ ၸႂ်တူဝ်ၼႆႉ မၢင်ၽဝ်ႇမၢင်ပွၵ်ႈၵေႃႈ ၵႂႃႇတီႈသုၶ မၢင်ၽဝ်ႇမၢင်ပွၵ်ႈၵေႃႈ ၵႂႃႇတီႈ ဢၼ်လႂ်ၵေႃႈ မၼ်းၵႂႃႇတိၵ်းတိၵ်းၼၼ်ႉၼႃႇ မၼ်းၵႂႃႇၵူႈတီႈၵူႈလႅၼ် ႁႃမိူဝ်ႈသုတ်းမိူဝ်ႈတိူၵ်ႈဢမ်ႇမီး။ ပေႃးမိူဝ်ႈလႂ်ဢမ်ႇမီးၺၢၼ်ႇတႅပ်းတတ်း ႁၼ်သၽေႃးတီႈဢၼ်မၼ်းပဵၼ်တႄႉ ႁူႉႁၼ်သၽေႃးတီႈဢၼ်မၼ်းပဵၼ်တႄႉၼၼ်ႉ သဵင်ၼၼ်ႉၵေႃႈ မၼ်းပဵၼ်သဵင်ၵူၺ်းၼင်ႇၵဝ်ႇ ဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ႁၢင်ႈၼၼ်ႉၵေႃႈ မၼ်းပဵၼ်ႁၢင်ႈၸိူင်ႉၼၼ်ၵူၺ်းၼင်ႇၵဝ်ႇ ဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ဢၢႆၼၼ်ႉၵေႃႈ မၼ်းပဵၼ်ၼင်ႇၼၼ်ၵူၺ်းၼင်ႇၵဝ်ႇ မၼ်းဢမ်ႇၵိုမ်း ဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ဢရသႃႇတၢင်းၵိၼ်ၼၼ်ႉၼႆၵေႃႈ ၵိၼ်ပိူဝ်ႈလူဝ်ႇႁႂ်ႈယူႇၵူၺ်းၼင်ႇၵဝ်ႇ မၼ်းၵေႃႈဢမ်ႇမၼ်ႈၵိုမ်းၼင်ႇၵဝ်ႇ မၼ်းပဵၼ်ဢၼတ်ႉတ ဢုပ်ႉပိူင်ႇၽွင်းငမ်းမၼ်းလႆႈ။ တူဝ်တီႈလႆႈတုမ်ႉတိူဝ်ႉ လႆႈၼုင်ႈလႆႈတိူဝ်ႉၼၼ်ႉၼႆၵေႃႈ ၼုင်ႈပုၼ်ႈတႃႇ တႃႇတေႁူမ်ႇႁပ်ႉတၢပ်ႈဢၼ်ၸႃႉဢၼ်ဝူၺ်ႇယူႇၵူၺ်းၼင်ႇၵဝ်ႇ။ တိူဝ်ႉယူႇၼၼ်ႉၵေႃႈ ႁူႉၸၵ်းဢွၼ်ႇၶႅင်ဢဝ်ပဵၼ်ထၢတ်ႈလိၼ်ၵူၺ်းၼင်ႇၵဝ်ႇ ဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ၼႆႉ တတ်းတင်ႈတႄႇသေႁႃႈ ဢရသႃႇၵၢၼ်တုမ်ႉတိူဝ်ႉ။ ၵူၺ်းၵႃႈ မိူဝ်ႈဢၼ်ႁဝ်းတတ်းဝၢင်းၼၼ်ႉၼႆႉ ႁဝ်းတေမႃးတီႈၼႂ်းမႃႇႁူဝ်ၸႂ် မႃးတီႈထၢတ်ႈႁူႉတူဝ်ၼႆႉ မႃးတီႈၸႂ်ႁူႉတူဝ်ၼႆႉ တတ်းတီႈၸႂ်ႁူႉၼႆႉၵမ်းလဵဝ်။ ၼႆႉၸင်ႇတေႁွင်ႉဝႃႈ ၺၢၼ်ႇဝိပသ်သၼႃႇၺၢၼ်ႇ တေလႆႈဝႃႈပဵၼ် ၸိတ်ႉတၼုပသ်သၼႃႇ သတိပထၢၼ်ႇၼႆၵေႃႈ ဝႃႈလႆႈယူႇ။ ပေႃးတေဢဝ်လၵ်းလၵ်းၶွင်သတိပထၢၼ်ႇသီႇၼၼ်ႉ ၵူၺ်းၵႃႈၵေႃႈ တေလႆႈပိုင်ႈဢိင်ၵၼ် တင်းပိုၵ်းတင်းမူတ်းတင်းသဵင်ႈၵူၺ်းၼင်ႇၵဝ်ႇ။ ၵူၺ်းၵႃႈ ၸိတ်ႉတၼုပသ်သၼႃႇ သတိပထၢၼ်ႇၼႆႉ မၼ်းပဵၼ်ငဝ်ႈႁူဝ်ပိုင်းမၼ်းၵႃႈ မၼ်းပဵၼ်ငဝ်ႈႁၢၵ်ႈမၼ်းတႄႉတႄႉ။ ၼႂ်းဝေႇတၼႃႇၼုပတ်ႉသၼႃႇ သတိပထၢၼ်ၼႆႉၵေႃႈ ႁဝ်းဝႃႈ ၼႂ်းၵႃႇယႃႇၼုပတ်ႉသၼႃႇ သတိပထၢၼ်ၵေႃႈ မၼ်းႁၼ်ယူႇ မၼ်းဢမ်ႇႁူႉ။ မိူဝ်ႈမၼ်းႁၼ်ယူႇ ဢမ်ႇႁူႉ ပေႃးႁဝ်းၵႂႃႇတတ်းၼႆ မၼ်းတေပဵၼ်ဝေႇတၼႃႇလူႉၵႂႃႇ။ မိူၼ်ၼင်ႇ ႁူႉယူႇ သမ်ႉဢမ်ႇႁၼ်ၼႆႉ ႁူႉယူႇ သမ်ႉဢမ်ႇႁၼ်ၵေႃႈ ၼၼ်ႉၵေႃႈ မၼ်းၵေႃႈၸၢင်ႈပဵၼ်ဝေႇတၼႃႇလူႉၵႂႃႇ ပေႃးမၼ်းတတ်း။ ႁပ်ႉယူႇ သမ်ႉဢမ်ႇႁူႉၼႆၵေႃႈ ပိူၼ်ႈႁွင်ႉဝႃႈ ၼႂ်းၵႃႇယႃႇၼုပတ်ႉသၼႃႇ သတိပထၢၼ် ၼႂ်းယုၵ်ႉၶၼ်ႇထႃႇၼၼ်ႉ ႁၼ်ယူႇ သမ်ႉဢမ်ႇႁူႉ။ ၼႆႉပဵၼ် ၵႃႇယႃႇၼုပတ်ႉသၼႃႇ သတိပထၢၼ်။ ႁူႉယူႇ သမ်ႉဢမ်ႇႁၼ် ပဵၼ်ၸိတ်ႉတၼုပတ်ႉသၼႃႇ သတိပထၢၼ်။ ႁပ်ႉယူႇ သမ်ႉဢမ်ႇႁူႉ ၼႆႉပဵၼ်ဝေႇတၼႃႇၼုပတ်ႉသၼႃႇ သတိပထၢၼ်။ ၵူႈၸိူဝ်ႉၵူႈလွင်ႈ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ မၼ်းမီးၵၢၼ်ၵိူတ်ႇၶိုၼ်ႈ တင်ႈယူႇလူႉၵႂႃႇ ၵိူတ်ႇၶိုၼ်ႈ တင်ႈယူႇလူႉၵႂႃႇ သမ်ႉဢမ်ႇႁၼ်ဝႃႈမၼ်းပဵၼ်ထမ်း။ ၵေႃႈမၼ်းၵေႃႈဝႃႈ မၼ်းမီးတူဝ်ႁူႉ။ ၵူၺ်းၵႃႈ လၢႆးတႅပ်းတတ်း ဢၼ်တႃႇတေမီးတူဝ်ႁူႉၼၼ်ႉ တေလႆႈႁဵတ်းႁိုဝ်။ ပေႃးဝႃႈမၼ်းၵိူတ်ႇၶိုၼ်ႈမႃး ၼႂ်းၵႃႇယႃႇၼုပတ်ႉသၼႃႇ သတိပထၢၼ်ၼႃႇ။ ၵူၺ်းၵႃႈ ဢွၼ်တၢင်းတႄႉ ႁဝ်းဢမ်ႇပႆႇပွင်ႇၸႂ်ၼိူဝ်ၸဵပ်း ဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၼႆၵေႃႈ ႁႂ်ႈႁဝ်းတူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ ဝႅပ်ႈတၢႆ။ ၼႆႉႁႂ်ႈဢဝ်သတိမႃးယူႇတီႈၼႆႈ၊ ဢဝ်ၺၢၼ်ႇပိင်ႇၺႃႇႁဝ်းတတ်းၸွမ်း။ ပေႃးမၼ်းလီမႃးၵေႃႈ တတ်းၸွမ်းၼႆၵေႃႈ ပိူဝ်ႈဝႃႈ သတိၼၼ်ႉ မၼ်းၸွႆႈထႅမ်ႁႅင်းၺၢၼ်ႇပိင်ႇၺႃႇ။ ပေႃးဝႃႈသတိႁဝ်းလူင်လူင်လိုမ်းလိုမ်း ဝူၼ်ႉ ၵုမ်ႇၵႃႈဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆ မၼ်းပေႃးဢမ်ႇတိုၼ်ႇႁူႉတူဝ်သေႇသေႇၼႆၵေႃႈ မၼ်းတေဝႃႈႁိုဝ်လႃႇ၊ မၼ်းမိူၼ်ၼင်ႇ ႁဝ်းဢဝ်ယၢပ်ႇၽႃႉမိတ်ႈဝႆႉဢၼ်ၼႆႉ မိုဝ်းၶွၼ်မိူၼ်ၼင်ႇ ဢဝ်မိုဝ်းႁဝ်းဝၢင်းဝႆႉၼိူဝ်ၶဵင်ၼၼ်ႉၼႃႇ၊ ပေႃးတေၽၼ်းၼႆ သမ်ႉမၼ်းသိုတ်ႉမိုဝ်းဢွၵ်ႇ မၼ်းပဵၼ်ၼင်ႇၼၼ်၊ မၼ်းၺႃးၵၼ်ၼႆပွၵ်ႈဢႃႈ။ ပေႃးတေၽၼ်းၼႆ သမ်ႉၵူဝ်ၸဵပ်းၼႆ တိုတ်ႉမိုဝ်းဢွၵ်ႇပႅတ်ႈလႄႈ မၼ်းၵေႃႈဢမ်ႇၽၼ်းၺႃးဢိၵ်ႇပွၵ်ႈ၊ မၼ်းမိူၼ်ၼင်ႇၼၼ်ၼႃႇ။ ၸွင်ႇတေဝႃႈ ဢမ်ႇလႆႈဝႃႈ ဢဝ်သတိၼမ်းၼႃႈ ၵူၺ်းၵႃႈ ဢဝ်ၺၢၼ်ႇပိင်ႇၺႃႇၼမ်းၼႃႈ ၵေႃႈတေလႆႈထိင်းၸွမ်းၵၼ်ၼၼ်ႉၼႃႇ။ တႃႇဢၼ်တေၵိူတ်ႇသမႃႇတိ တီႈမၼ်းတဵမ်တဵမ် ႁႂ်ႈမၼ်းပေႃးမီးႁႅင်းယႂ်ႇၶိုၼ်ႈ ႁၼ်မၢၼ်ႇမႅၼ်ႈတႄႉတႄႉၼၼ်ႉၼႆႉ တေလႆႈမီးႁႅင်းသမ်ႇမႃႇသမႃႇထိ တင်ႈမၼ်ႈဝႆႉ ဢမ်ႇသၼ်ႇ ဢမ်ႇၶွၼ်း ဢမ်ႇယုၵ်ႉ ဢမ်ႇယၢႆႉ ဢမ်ႇၶၢႆႉ။ ပေႃးဝႃႈမၼ်းသၼ်ႇ မၼ်းၶွၼ်း မၼ်းယုၵ်ႉ မၼ်းယၢႆႉ မၼ်းၶၢႆႉၼႆႉ မၼ်းႁၼ်တႄႉၼၼ်ႉၼႃႇ၊ မၼ်းႁၼ်လွၵ်ႇလွၵ်ႇလႅၼ်လႅၼ်ၼၼ်ႉၼႃႇ၊ မၼ်းႁၼ်ပဵၼ်ဢၼ်ၼိုင်ႈဢၼ်လဵဝ်ၼၼ်ႉၼႃႇ။ ပေႃးဝႃႈမၼ်းယုၵ်ႉ ဢမ်ႇယၢႆႉ ဢမ်ႇၶၢႆႉ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉၼႆႉ မၼ်းႁၼ်ၸဵပ်းပဵၼ်ဢၼ်ၼိုင်ႈဢၼ်လဵဝ်ၵေႃႈ မၼ်းၵေႃႈၸင်ႇတေၵိူတ်ႇသမႃႇတိ တီႈႁၼ်ဢၼ်တႄႉဢႃႈ၊ ႁၼ်ပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉဢႃႈၼႆ။ ပေႃးႁၼ်ပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉၼႆၵေႃႈ ႁႅင်းသတိ ႁႂ်ႈမၼ်းၸွႆႈထႅမ်ႁႅင်းသမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ။ ပေႃးမၼ်းတၢင်ႇၼိမ်ဝႆႉလီယဝ်ႉၵေႃႈ ၽၼ်းၵေႃႈမၼ်းတိုၼ်းတိူဝ်ႉၼၼ်ႉၼႃႇ။ ပေႃးဝႃႈ မၼ်းၵႂႃႇဝူၼ်ႉတၢင်းလင် ဝူၼ်ႉတၢင်းၼႃႈၼႆႉ မၼ်းတေၽၼ်းတီႈလႂ်လႆႈလႃႇ။ ၵွပ်ႈပိူဝ်ႈမၼ်းၵႂႃႇဝူၼ်ႉတီႈၶွင်တီႈမၼ်းပဵၼ်လႆႈဢႃႈ ဝႃႈသိုဝ်ႈသိုဝ်ႈၵေႃႈ မၼ်းၵႂႃႇဝူၼ်ႉလွင်ႈတီႈမၼ်းပူၼ်ႉၼၼ်ႉၼႃႇ၊ မၼ်းမီးဢထိပ်ႉပႄႇႁဝ်းလူး၊ မၼ်းပဵၼ်လွင်ႈပူၼ်ႉၼၼ်ႉၼႃႇ။ ပေႃးမိူဝ်ႈဢၼ်ႁဝ်းယင်းတိုၵ်ႉဝူၼ်ႉလွင်ႈတၢင်းလင်ၼၼ်ႉ လိုဝ်ဝႃႈ ႁဝ်းတိုၵ်ႉဝူၼ်ႉလွင်ႈတၢင်းၼႃႈၼၼ်ႉ ၵေႃႈၼႆ ႁဝ်းတတ်းၵေႃႈ မၼ်းၺႃးတီႈတႄႉ မၼ်းလူဝ်ႇတတ်းၵၢင်ၵၢင်လူး။ ၵူၺ်းၵႃႈ မၼ်းသမ်ႉၵႂႃႇၵုမ်ႇၵႂႃႇဝူၼ်ႉတၢင်းႁၢင်တၢင်းႁူဝ်ယူႇ။ မၼ်းတေတတ်းၵၢင်ၵေႃႈ မၼ်းတတ်းလႆႈဢႃႈ။ မၼ်းမိူၼ်ၼင်ႇမီးယၢင်ႇတူဝ်ၼိုင်ႈ လႅၼ်ႈၶဝ်ႈၵႂႃႇတီႈႁူဝ် တီႈတႄႉ မၼ်းလူဝ်ႇတတ်းႁူဝ် မၼ်းယင်းတေၸပ်း။ ပေႃးႁူဝ်မၼ်း မိူၼ်ၼင်ႇ ၸိူဝ်းဢၼ်တီႈမၼ်းမီးသၢႆၸႂ်ၼၼ်ႉ ႁဝ်းဝႃႈ မၼ်းမီးတီႈႁူဝ်ၼႆႉၵေႃႈ လူဝ်ႇတတ်းတီႈႁူဝ်၊ မီးတီႈႁၢင်ၵေႃႈ လူဝ်ႇတတ်းတီႈႁၢင်။ ၸႂ်ႈလီဝႃႈ မီးတီႈၵၢင်ၵေႃႈ တေတတ်းတီႈၵၢင်။ ၵူၺ်းၵႃႈ မၼ်းမီးတီႈႁူဝ်တီႈႁၢင်ၼႃႇ၊ မၼ်းသမ်ႉမီးတီႈၵၢင်ၼႃႇ။ ႁဝ်းသမ်ႉထၢင်ႇဝႃႈ မၼ်းမီးတီႈႁူဝ်တီႈႁၢင်ဢႃႈ၊ မၼ်းၵေႃႈဢမ်ႇၺႃးၵၼ်ဢိၵ်ႇပွၵ်ႈဢႃႈ၊ မၼ်းၵေႃႈဢမ်ႇတတ်းၺႃးဢိၵ်ႇပွၵ်ႈဢႃႈ၊ မၼ်းၵေႃႈၵုမ်ႇၵႃႈၵလၢတ်ႈၵလူဝ်းဢေႈ။ မိူၼ်ၼင်ႇႁဝ်းယၢပ်ႇပႃယဵၼ်ၼၼ်ႉၼႃႇ မၼ်းၵေႃႈ တုတ်ႇမိုဝ်းၵႂႃႇတိၵ်းတိၵ်း ၵွပ်ႈပိူဝ်ႈဝႃႈ လၢႆးဝႆႉဝၢင်း တူဝ်လၢႆးဝႆႉဝၢင်းၸႂ်ႁဝ်းၼႆႉ မၼ်းမၢၼ်ႇမႅၼ်ႈ။ ၸွင်ႇလီဝႃႈ ဢၼ်ႁဝ်းတူၺ်းၼႆႉၵေႃႈ ၶိုဝ်းပေႃးႁၼ်သၽေႃးပဵၼ်ၵႃႇယဢၼ်ၼိုင်ႈ ဢၼ်ႁိုဝ်လႄႈ မၼ်းတေဢမ်ႇၽုင်ႉပိဝ်ၼၼ်ႉၼႆ ၸွင်ႇလီဝႃႈ ႁႂ်ႈတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ၵိူတ်ႇတၢႆပဵၼ်လူႉၼၼ်ႉၵေႃႈ မၼ်းပဵၼ်သၽေႃးတီႈဢၼ်မၼ်းၵိူတ်ႇယဝ်ႉတၢႆ တီႈဢဝ်မၼ်းပဵၼ်ယဝ်ႉလူႉ ၵွပ်ႈပိူဝ်ႈၵိူတ်ႇတၢႆၼႆႉ ႁဵတ်းႁႂ်ႈပဵၼ်တုၵ်ႉၶဢဝ်တိၵ်းတိၵ်း။ ပေႃးဢမ်ႇမီးၵိူတ်ႇမီးတၢႆၵေႃႈ ဢမ်ႇမီးဢႃႈ တၢင်းတုၵ်ႉၶၼၼ်ႉ။ ၵွပ်ႈပိူဝ်ႈဝႃႈ ႁဝ်းမႃးႁႃတၢင်းဢၼ်တေဢမ်ႇၵိူတ်ႇတၢႆၼေႃႈ၊ ႁဝ်းၵေႃႈသမ်ႉတေလႆႈႁူႉလွင်ႈတီႈၵိူတ်ႇတၢႆၼၼ်ႉၼႃႇ။ ၵိူတ်ႇတၢႆၼႆႉ မၼ်းၵိူတ်ႇတၢႆယူႇတိၵ်းတိၵ်းၵၼ်ၼႃႇ။ ၵမ်းၼႆႉသမ်ႉ ယွၼ်ႉပွၵ်ႈၵႂႃႇၶိုၼ်းတၢင်းလင်မိူဝ်ႈၸဝ်ႉ ဢၼ်တီႈဝႃႈမႃး ၼႂ်းၵႃႇယႃႇၼုပသ်သၼႃႇ သတိပထၢၼ်ႇၼၼ်ႉ တူၺ်းၼႂ်းၵႃႇယႃႇၼုပသ်သၼႃႇ သတိပထၢၼ်ႇ တူၺ်းယဝ်ႉၵေႃႈ ႁႂ်ႈမၼ်းပေႃးဝၢင်းမၢၼ်ႇမႅၼ်ႈၼၼ်ႉ တေလႆႈႁဵတ်းႁိုဝ်ၼႆ။ ႁၼ်ၼႆႉ ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ ၸိူဝ်းၼႆႉ သၽေႃးထၢတ်ႈတီႈၼမ်ႉလူမ်းၾႆးၼႆႉ ႁွင်ႉဝႃႈ ၵႃႇယႃႇၼုပသ်သၼႃႇ သတိပထၢၼ်ႇ။ ရူႇပၶၼ်ႇထႃႇၵေႃႈလႆႈ ရုပ်ႈၼၼ်ႉၵေႃႈၸႂ်ႈ ႁွင်ႉဝႃႈ သၽေႃးထၢတ်ႈတီႈၼမ်ႉလူမ်းၾႆး တီႈမၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇတိၵ်းတိၵ်း။ ႁၼ်ယူႇၵူၺ်းၼႆ ပေႃးဢမ်ႇႁူႉၼႆၵေႃႈ မၼ်းတတ်းဢမ်ႇထုၵ်ႇမၼ်း။ ပေႃးႁၼ်ယဝ်ႉ တေလႆႈႁူႉၸွမ်း၊ ပေႃးႁူႉယဝ်ႉ တေလႆႈတတ်းၸွမ်းၼၼ်ႉၼႃႇ။ ပေႃးႁၼ်ယဝ်ႉၵေႃႈႁူႉ၊ ပေႃးႁူႉယဝ်ႉၵေႃႈ လူဝ်ႇတတ်းၼၼ်ႉၼႃႇ။ မၼ်းပဵၼ်ၼၼ်ၼႃႇ။ ဢၼ်ယုၵ်ႉၶၼ်ႇထႃႇ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ တီႈမၼ်းပေႃႇၵိူတ်ႇၶိုၼ်ႈမႃး တီႈၵႃႇယတူၼ်တူဝ် ႁွင်ႉဝႃႈ ၵႃႇယႃႇၼုပသ်သၼႃႇ သတိပထၢၼ်ႇၼၼ်ႉ။ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ တီႈမၼ်းပေႃႇၵိူတ်ႇၶိုၼ်ႈမႃး တီႈၵႃႇယႃႇၼုပသ်သၼႃႇ ၼႂ်းယုၵ်ႉၶၼ်ႇထႃႇတူဝ်ၼႆႉၼႆႉ မၼ်းပေႃႇမႃးၸိူင်ႉၼၼ်ယဝ်ႉၼႆ ႁၼ်ယူႇၸိူင်ႉၼၼ်ယဝ်ႉ။ ႁၼ်ယူႇသမ်ႉ ႁူႉဝႃႈမၼ်းပဵၼ်တုၵ်ႉၶၼၼ်ႉၼႃႇ။ ပေႃးႁၼ်ယူႇ တေလႆႈႁူႉၼၼ်ႉၼႃႇ။ ပေႃးဢမ်ႇႁူႉဝႃႈမၼ်းပဵၼ်တုၵ်ႉၶၼႆၵေႃႈ မၼ်းၵေႃႈတတ်းဢမ်ႇၸပ်းမဵဝ်းမၼ်းၼႃႇ။ ပေႃးမၼ်းႁၼ်ယဝ်ႉ မၼ်းတေလႆႈႁူႉ။ ပေႃးႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ ပေႃႇၵိူတ်ႇၶိုၼ်ႈမႃးတီႈတူဝ်ယဝ်ႉ ႁူႉဝႃႈမၼ်းပဵၼ်တုၵ်ႉၶၶၢၼ်ၸႂ်။ ႁူႉဝႃႈမၼ်းပဵၼ်တုၵ်ႉၶၶၢၼ်ၸႂ် ဢဝ်ဢၼတ်ႉတတတ်းသပ်းသႂ်ႇ တီႈဢၼ်တီႈမၼ်းႁူႉဝႃႈပဵၼ်တုၵ်ႉၶၶၢၼ်ၸႂ်ၼၼ်ႉ ပဵၼ်ဢၼတ်ႉတ။ ဢၼ်ၼၼ်ႉမၼ်းၸင်ႇတေတတ်းထုၵ်ႇမၢၼ်ႇမႅၼ်ႈ။ ႁၼ်ယဝ်ႉၵေႃႈတေလႆႈႁူႉ၊ ႁူႉယဝ်ႉၵေႃႈတေလႆႈတတ်းၼႆႉ။ ႁၼ်ယဝ်ႉတေလႆႈႁူႉ၊ ႁူႉယဝ်ႉတေလႆႈတတ်း၊ တေလႆႈတတ်းတီႈဢၼ်ႁူႉဝႃႈပဵၼ်တုၵ်ႉၶၼၼ်ႉၼႃႇ။ ဢၼ်ႁၼ်ယူႇၼႆႉမၼ်းပဵၼ်ၸဵပ်း၊ ဢၼ်ႁူႉဝႃႈၸဵပ်းၼႆႉ ၸဵပ်းၼႆႉမၼ်းပဵၼ်တုၵ်ႉၶ။ ဢဝ်ဢၼတ်ႉတတတ်းပႅတ်ႈတီႈဢၼ်ႁူႉဝႃႈမၼ်းပဵၼ်တုၵ်ႉၶၼၼ်ႉ ဝၢင်းပဵၼ်ဢၼတ်ႉတ။ ၼႆႉၸင်ႇတေဝႃႈ ႁဝ်းယၢၵ်ႈတူၺ်းၼႂ်းၵႃႇယႃႇၼုပသ်သၼႃႇ သတိပထၢၼ်ႇ၊ ယၢၵ်ႈတူၺ်းၼႂ်းယုၵ်ႉၶၼ်ႇထႃႇၼၼ်ႉၵေႃႈ ႁၼ်သၽေႃးတီႈဢၼ်ဝႃႈ ၸဵပ်းမၼ်းပဵၼ်တုၵ်ႉၶ၊ တုၵ်ႉၶမၼ်းဝႃႈလႆႈ မၼ်းပဵၼ်ဢၼတ်ႉတ။ ၼႂ်းဢၼ်တူဝ်ႁူႉတူဝ်ၼႆႉ မၼ်းတေၶဝ်ႈမႃးတီႈၵၢင်ဢွၼ်တၢင်းဢႃႈ၊ မၼ်းပိုင်ႈဢိင်လိူဝ်သေယုၵ်ႉၶၼ်ႇထႃႇ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈၼႆႉလႄႈ ၵွပ်ႈပိူဝ်ႈမၼ်းပိုင်ႈဢိင်လိူဝ်သေယုၵ်ႉၶၼ်ႇထႃႇ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈၼႆႉလႄႈ မၼ်းၸင်ႇလႆႈၵိူတ်ႇတုၵ်ႉၶ ၵိူတ်ႇၸႂ်တုၵ်ႉၶ၊ ၸႂ်တုၵ်ႉၶမၼ်းတေၵိူတ်ႇ။ ပေႃးၸႂ်တုၵ်ႉၶၵိူတ်ႇယဝ်ႉၵေႃႈ ဢဝ်ဢၼတ်ႉတၼႆႉ တတ်းပႅတ်ႈတီႈဢၼ်ဝႃႈ ႁူႉဝႃႈမၼ်းပဵၼ်တုၵ်ႉၶၼၼ်ႉၵမ်းလဵဝ်ၼႆႉ။ ပေႃးႁဝ်းတတ်းတီႈၼႂ်းၵႃႇယႃႇၼုပသ်သၼႃႇၼႆႉၵေႃႈ ႁဵတ်းၸိူင်ႉၼႆ မၼ်းၸင်ႇတေမၢၼ်ႇမႅၼ်ႈ။ ၼႆႉႁွင်ႉဝႃႈ ပေႃးႁၼ်ယဝ်ႉ တေလႆႈႁူႉ၊ ပေႃးႁူႉယဝ်ႉ တေလႆႈတတ်း။ ဢၼ်ၼႆႉ ၼႂ်းၵႃႇယႃႇၼုပသ်သၼႃႇၼႆႉ ၵေႃႈၼႂ်းၸိတ်ႉတႃႇၼုပသ်သၼႃႇ သတိပထၢၼ်ႇ ၵေႃႈၼႆ ပေႃးဝႃႈႁၼ်ၼႆႉ ႁၼ်ၸဵပ်းၼႆႉ ႁူႉၼႆႉ ႁူႉၸဵပ်းၼႆႉ ႁူႉၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ၸိူဝ်းၼႆႉ ၸႂ်ႁူႉ ၸႂ်ႁူႉ ၸႂ်ႁပ်ႉႁူႉၵၼ်။ ဢၼ်ၸႂ်ႁပ်ႉႁူႉဝႃႈ မၼ်းၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈၼႆႉ မၼ်းပႆႇဝႃႈ ႁၼ်ဝႃႈမၼ်းပဵၼ်တုၵ်ႉၶတိူဝ်ႉ။ ႁူႉယူႇလၢႆလၢႆၵေႃႈ ယင်းပႆႇႁၼ်ဝႃႈမၼ်းပဵၼ်တုၵ်ႉၶ။ ႁူႉဝႃႈမၼ်းၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ မႆႈ ၵတ်း ၵမ်းၵေႃႈၸဵပ်း ၵမ်းၵေႃႈမႆႈ ၵမ်းၵေႃႈသႅပ်ႇ ၵမ်းၵေႃႈၵႅၼ်ႇၼႆႉ ဢၼ်မၼ်းႁူႉဝႃႈၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ ၸိူဝ်းၼၼ်ႉ ဢၼ်မၼ်းႁူႉဝႃႈၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈၼၼ်ႉ မၼ်းၵေႃႈႁူႉဝႃႈမၼ်းၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈၵူၺ်း။ ဢၼ်မၼ်းၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈၼႆႉ ႁဵတ်းသင်လႄႈမၼ်းၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈၼႃႇ။ ဢၼ်မိူဝ်ႈမၼ်းၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈၼႆႉ မၼ်းတုၵ်ႉၶ မၼ်းသုၶ။ ႁၼ်ဝႃႈမၼ်းပဵၼ်တုၵ်ႉၶၼၼ်ႉၼႃႇ၊ တေလႆႈႁၼ်ဝႃႈမၼ်းပဵၼ်တုၵ်ႉၶ၊ တီႈဢၼ်ႁူႉဝႃႈမၼ်းပဵၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈၼၼ်ႉ တေလႆႈႁၼ်ဝႃႈမၼ်းပဵၼ်တုၵ်ႉၶ။ ၼႆႉ ထၢတ်ႈႁူႉၼႆႉ သမ်ႉၵႂႃႇယူႇတီႈၼႆႈထႅင်ႈၵမ်းၼႆႉ၊ ၵႂႃႇယူႇတီႈဢၼ်ႁၼ်ဝႃႈမၼ်းပဵၼ်တုၵ်ႉၶ။ ၵွပ်ႈပိူဝ်ႈမၼ်းပိုင်ႈဢိင်လိူဝ်သေဢၼ်ၵႂႃႇႁူႉဝႃႈၸဵပ်းၵႅၼ်ႇ ဢၼ်ႁူႉၼႆႉမၼ်းပဵၼ်ၼၢမ်ႇ။ ပေႃးၼၢမ်ႇၵိူတ်ႇၶိုၼ်ႈမႃးၵေႃႈ သမ်ႉႁၼ်ဝႃႈမၼ်းပဵၼ်တုၵ်ႉၶ။ လႄႈၵေႃႈ ပိူဝ်ႈဝႃႈမၼ်းမီးတူဝ်ႁူႉၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈၼႆႉ မၼ်းၸင်ႇလႆႈပဵၼ်တုၵ်ႉၶ။ ႁူႉဝႃႈတုၵ်ႉၶၼႆႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ ဢဝ်ဢၼတ်ႉတတတ်းပႅတ်ႈတီႈဢၼ်ႁူႉဝႃႈမၼ်းပဵၼ်တုၵ်ႉၶၼႆႉၵမ်းလဵဝ် ယဝ်ႉၵေႃႈဝၢင်းပဵၼ်ဢၼတ်ႉတ။ ဢၼ်ၼႆႉ သင်ဝႃႈႁဝ်းဝူၼ်ႉတူၺ်းၼႂ်းၸႂ် ၼႂ်းၸိတ်ႉတႃႇၼုပတ်ႉသၼႃႇတူဝ်ၼႆႉလႄႈ တတ်းပဵၼ်လႆႈၵႂႃႇၵမ်းလဵဝ်ၵေႃႈလႆႈ။ ၵႃႈၼႂ်းဝေႇတၼႃႇၼုပတ်ႉသၼႃႇသတိပထၢၼ်ႇ ၼႂ်းဝေႇတၼႃႇၼုပတ်ႉသၼႃႇသတိပထၢၼ်ႇၼၼ်ႉ ႁပ်ႉဢိူဝ်ႈ ၵမ်းၼႆႉ ၸႂ်ႁပ်ႉဢိူဝ်ႈ ၸႂ်ႁပ်ႉဝေႇတၼႃႇဢိူဝ်ႈ ႁပ်ႉဝႃႈမၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵတ်း ႁပ်ႉဢဝ်မႃးတိၵ်းတိၵ်း ၼမ်ၶိုၼ်ႈ ၼမ်ၶိုၼ်ႈ ယႂ်ႇၶိုၼ်ႈ ယႂ်ႇၶိုၼ်ႈ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵတ်း ထီႇယဝ်ႉထီႇထႅင်ႈ ၼမ်ယဝ်ႉၼမ်ထႅင်ႈ ယႂ်ႇယဝ်ႉယႂ်ႇထႅင်ႈ ၵူၺ်းၵႃႈ ႁဵတ်းၸိုဝ်ႈၵေႃႈ ဢမ်ႇပၢႆႈလႆႈ။ ၵုမ်ႇၵႃႈယွတ်ႇယူႇတိၵ်းတိၵ်းဢႃႈ ယွတ်ႇဢိတ်းၼိုင်ႈၵေႃႈ ၸဵပ်းဢိတ်းၼိုင်ႈ၊ ယွတ်ႇၵၢင်ၵၢင်ၵေႃႈ ၸဵပ်းၵၢင်ၵၢင်၊ ယွတ်ႇၼမ်ၼမ်ၵေႃႈ ၸဵပ်းၼမ်ၼမ်၊ ႁပ်ႉဢဝ်လီလီဢႃႈ။ မီးဢၢပ်ႈမိူၼ်ၼင်ႇတီႈမီးႁဝ်းႁင်းၵူၺ်းၼႆႉ ႁပ်ႉယူႇၵေႃႉလဵဝ် ၼႆႉႁွင်ႉဝႃႈ ၸႂ်ႁပ်ႉဝေႇတၼႃႇ။ ၼႂ်းၸႂ်ႁပ်ႉဝေႇတၼႃႇၼၼ်ႉၼႆၵေႃႈ မိူဝ်ႈဢၼ်မၼ်းၸႂ်ႁပ်ႉဝေႇတၼႃႇ ဢၼ်ဝေႇတၼႃႇတူဝ်ၼၼ်ႉ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁူႉဝႃႈမၼ်းပဵၼ်တုၵ်ႉၶ။ ပေႃးဝႃႈမၼ်းဢမ်ႇႁူႉဝႃႈမၼ်းပဵၼ်တုၵ်ႉၶ မၼ်းပဵၼ်ၸဵပ်းၵူၺ်းၼႆ ဢမ်ႇႁူႉဝႃႈမၼ်းပဵၼ်တုၵ်ႉၶ။ ပေႃးမၼ်းဢမ်ႇမီးထၢတ်ႈႁူႉဝႃႈမၼ်းပဵၼ်တုၵ်ႉၶၼႆၵေႃႈ ပေႃးႁဝ်းၵႂႃႇတတ်းတီႈဢၼ်ဝႃႈဝေႇတၼႃႇၼၼ်ႉၼႆၵေႃႈ ပေႃးႁွင်ႉဝႃႈဝေႇတၼႃႇလူႉ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈပဵၼ်ဢတ်ႉတၶၢတ်ႇလႆႈ၊ မၼ်းတေႁဵတ်းႁႂ်ႈဝေႇတၼႃႇလူႉဝႆႉၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ မၼ်းမီးတူဝ်တီႈဢၼ်ႁပ်ႉႁူႉၼႆႉ မၼ်းမီးယူႇၸွမ်း။ မိူဝ်ႈဢၼ်မၼ်းႁပ်ႉ တုၵ်ႉၶၶၢၼ်ၸႂ် ႁပ်ႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ ပေႃႇၵိူတ်ႇၶိုၼ်ႈမႃးၼႆႉ မၼ်းၵေႃႈႁူႉဝႃႈ ႁပ်ႉဝႃႈၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇၵူၺ်း။ ဢၼ်ၵႂႃႇႁူႉဝႃႈ မၼ်းၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇၼႆႉ မၼ်းပဵၼ်တုၵ်ႉၶၼႆႉ ၼႆႉႁဝ်းထတ်းသၢင်တူၺ်းလီလီ။ မိူဝ်ႈဢၼ်ႁပ်ႉၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇၼၼ်ႉ မိူဝ်ႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇၼႆႉ မၼ်းပဵၼ်တုၵ်ႉၶ ပဵၼ်သုၶ သမ်ႉၶိုၼ်းထၢမ်တူဝ်ၸႂ်ၸဝ်ႈၵဝ်ႇၶိုၼ်း။ ဢေႃႈ ပဵၼ်တုၵ်ႉၶ။ မိူဝ်ႈဢၼ်ၸႂ်တုၵ်ႉၶၼၼ်ႉ ပေႃႇၵိူတ်ႇၶိုၼ်ႈ ၸႂ်ႁူႉဝႃႈမၼ်းပဵၼ်တုၵ်ႉၶတႄႉ မိူဝ်ႈမၼ်းပေႃႇၵိူတ်ႇၶိုၼ်ႈမႃးၵမ်းၼၼ်ႉၼၼ်ႉၼႆႉ ဢဝ်ဢၼတ်ႉတတတ်းတီႈၼၼ်ႈၵမ်းလဵဝ် တတ်းတီႈဢၼ်ဝႃႈမၼ်းႁူႉပဵၼ်တုၵ်ႉၶၼၼ်ႉၵမ်းလဵဝ်။ ၼႆႉၸင်ႇတေဝႃႈ တတ်းၼႂ်းဝေႇတၼႃႇ ႁႂ်ႈပဵၼ်ဢၼတ်ႉတၵႂႃႇ။ ၵႃႈၼႂ်းထမ်ႇမႃႇၼုပတ်ႉသၼႃႇသတိပထၢၼ်ႇ ၼႂ်းထမ်ႇမႃႇၼႆႉ မၼ်းသမ်ႉၶိုၼ်းႁုပ်ႈၸူးပွင်ႇဝႆႉမူတ်းသဵင်ႈသဵင်ႈ ၼႂ်းၵႃႇယ ၸိတ်ႉတ ဝေႇတၼႃႇ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်း မၼ်းပဵၼ်ယဝ်ႉလူႉလႄႈ ၸင်ႇတေဝႃႈ မၼ်းပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼႆႉ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ မၼ်းပဵၼ်ဢၼတ်ႉတ။ ဢၼ်ၼႆႉ မၼ်းယင်းဝႃႈပဵၼ်တိုၼ်ႈတိုၼ်ႈၵူၺ်းၼင်ႇၵဝ်ႇ။ ပေႃးဢၼ်လိုၵ်ႉလိူဝ်ၼႆႉထႅင်ႈၼႆ တေလႆႈႁဵတ်းႁိုဝ်။ မၼ်းၵေႃႈသမ်ႉၶိုၼ်းမႃးယဝ်ႉတီႈဝႃႈ ထမ်းမီးႁိုဝ်ႁၼ် ထမ်းၸႂ်ႁူႉၼၼ်ႉၼႃႇ။ တူဝ်ၸႂ်ၸဵပ်းၼႆႉ မၼ်းပဵၼ်တုၵ်ႉၶ မီးယူႇႁႂ်ႈႁဝ်းႁၼ်။ ဢၼ်ႁၼ်ၼႆႉ ႁၼ်မူတ်းယဝ်ႉၼႃႇ။ တူဝ်ၸႂ်ၸဵပ်းၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ တီႈဢၼ်သပ်းလႅင်းမႃးမိူဝ်ႈၸဝ်ႉၼၼ်ႉ ၼႂ်းရုပ်ႈ ၼႂ်းၵႃႇယ ၼၼ်ႉၼႆႉ ႁၼ်ၸဵပ်း ႁူႉၸဵပ်း တတ်းတီႈႁူႉၸဵပ်းၼၼ်ႉ ပဵၼ်ဢၼတ်ႉတ။ ဢၼ်ႁူႉၸဵပ်းၼၼ်ႉ မၼ်းပဵၼ်တုၵ်ႉၶ ႁူႉဝႃႈမၼ်းပဵၼ်တုၵ်ႉၶ။ ႁူႉၸဵပ်း ႁူႉၼၼ်ႉ မၼ်းပဵၼ်ၼၢမ်ႇ မၼ်းပဵၼ်ၸိတ်ႉတ မၼ်းပဵၼ်ၼၢမ်ႇထၢတ်ႈ။ ဢၼ်ႁူႉၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇၼၼ်ႉ ႁၼ်ဝႃႈမၼ်းပဵၼ်တုၵ်ႉၶ တတ်းတီႈတုၵ်ႉၶၼၼ်ႉ ပဵၼ်ဢၼတ်ႉတ။ ႁပ်ႉၸဵပ်း ႁပ်ႉၵေႃႈ မၼ်းႁပ်ႉယူႇၵူၺ်းၼင်ႇၵဝ်ႇ မၼ်းဢမ်ႇႁူႉဝႃႈမၼ်းပဵၼ်တုၵ်ႉၶ။ ႁပ်ႉယူႇၵေႃႈ တေလႆႈႁူႉဝႃႈမၼ်းပဵၼ်တုၵ်ႉၶၼၼ်ႉ ဝႃႈလႆႈပဵၼ်ဢၼတ်ႉတ။ ၸင်ႇတေဝႃႈ ထမ်းမီးႁႂ်ႈႁၼ် တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇႁႂ်ႈႁၼ်။ ဢၼ်တီႈဝႃႈမႃးမိူဝ်ႈၸဝ်ႉ မူတ်းမူတ်းသဵင်ႈသဵင်ႈၼႆႉ မၼ်းႁၼ်ယဝ်ႉၼႃႇ ႁၼ်သဵင်ႈသဵင်ႈယဝ်ႉၼႃႇ။ ႁၼ်တင်းသၢမ်တူဝ်ၼႃႇ ဝႃႈမၼ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ၼႂ်းၵႃႇယ ၸိတ်ႉတ ဝေႇတၼႃႇၼႆႉ မၼ်းပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ ဢမ်ႇမၼ်ႈၵိုမ်းၼႆႉ မၼ်းပဵၼ်တုၵ်ႉၶၼၼ်ႉၼႃႇ။ ထမ်းၸႂ်ႁူႉ ႁူႉဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်းၼၼ်ႉ မၼ်းပေႃႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ ပေႃႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ ပေႃႇမႃးတီႈၸဵပ်းၼၼ်ႉၵေႃႈ ဢမ်ႇၸႂ်ႈၸႂ် ဢမ်ႇၸႂ်ႈၸဵပ်းၵဝ်၊ မၼ်းပဵၼ်ဢၼတ်ႉတ။ ၼႆႉမၼ်းၸင်ႇလႆႈၶဝ်ႈမႃးၼႂ်းလွၵ်းလၢႆးတီႈ ထမ်ႇမႃႇၼုပတ်ႉသၼႃႇသတိပထၢၼ်ႇ။ ပေႃးမၼ်းဢမ်ႇႁၼ်ၸိူင်ႉၼၼ်ၼႆ မၼ်းဢမ်ႇၸႂ်ႈဝႃႈပဵၼ်ထမ်ႇမႃႇတိူဝ်ႉ။ ထမ်ႇမႃႇၼႆႉ မၼ်းႁုပ်ႈၸူးပွင်ႇမူတ်းမူတ်းသဵင်ႈသဵင်ႈ၊ မၼ်းၵႂႃႇတၢင်းလႂ်ၵေႃႈ မၼ်းပဵၼ်ထမ်းသဵင်ႈသဵင်ႈၼၼ်ႉၼႃႇ။ ပေႃးဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇၼၼ်ႉၼႃႇ၊ ထမ်းပဵၼ်ထမ်းသဵင်ႈသဵင်ႈ၊ မၼ်းပဵၼ်ဢၼတ်ႉတသဵင်ႈသဵင်ႈ၊ မၼ်းဢမ်ႇမီးဢၼ်လႂ်တီႈဝႃႈ မၼ်းပဵၼ်ၶွင်ႁဝ်းၼၼ်ႉ၊ မၼ်းၶိုၼ်းႁုပ်ႈၸူးပွင်ႇမူတ်းမူတ်းသဵင်ႈသဵင်ႈ၊ ထတ်းသၢင်လႆႈဝႃႈ မၼ်းပဵၼ်ဢၼတ်ႉတၵူၺ်း။ မၼ်းပေႃႇတီႈလႂ်ၵေႃႈ မိူဝ်ႈၽဝ်ႇမိူဝ်ႈငဝ်ႈမၼ်းတႄႉၵေႃႈ မၼ်းဢမ်ႇႁူႉၼႆၵေႃႈ မၼ်းၵေႃႈ သပ်းလႅင်းၵႂႃႇပဵၼ်ဢၼ်ပဵၼ်ဢၼ်၊ ၸႅၵ်ႇၽႄၵႂႃႇပဵၼ်ဢၼ်ဢၼ်၊ တတ်းၵႂႃႇပဵၼ်ဢၼ်ဢၼ်။ ၵူၺ်းၵႃႈ တတ်းဢၼ်လႂ်သေၵေႃႈယဝ်ႉယႃႇ မၼ်းၵေႃႈပိုင်ႈဢိင်လိူဝ်သေ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ႁႅင်းယႂ်ႇသဵင်ႈသဵင်ႈ။ ၼႂ်းရုပ်ႈၼၼ်ႉၵေႃႈပိုင်ႈဢိင် ထၢတ်ႈႁူႉယူႇတီႈတႄႉ ပေႃးဝႃႈမၼ်းမီးထၢတ်ႈႁူႉယူႇတီႈလႂ်ၼႆတႄႉၵေႃႈ ယူႇတီႈလႂ် တူၺ်းတီႈလႂ်ၵေႃႈ မၼ်းၶိုၼ်းႁုပ်ႈၸူးပွင်ႇမူတ်းမူတ်း ၼႂ်းရူႇပဝိၺ်ႇၺၢၼ်ႇ ဝေႇတၼႃႇ သဵင်ႈသဵင်ႈၵူၺ်းၼင်ႇၵဝ်ႇ။ မၼ်းပိုင်ႈဢိင်လိူဝ်ၵၼ်မူတ်းမူတ်းသဵင်ႈသဵင်ႈၵူၺ်းၼင်ႇၵဝ်ႇ။ ယႃႇၵူၺ်းၵႃႈ ႁဝ်းၶႂ်ႈမၢင်ၽဝ်ႇမၢင်ပွၵ်ႈၼႆတႄႉၵေႃႈ ႁဝ်းတေဢဝ်ၼႂ်းၵႃႇယပဵၼ်လၵ်းၼႆ ႁဝ်းဝႃႈ ၵႃႇယႃႇၼုပတ်ႉသၼႃႇပဵၼ်လၵ်း။ ႁဝ်းဢမ်ႇပႆႇႁၼ်ထိုင်တီႈၸႂ်ဢၼ်လိုၵ်ႉလိုၵ်ႉတႄႉတိူဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းထတ်းသၢင်တူၺ်းလီလီ။ ပေႃးႁဝ်းတေဢဝ်ၼႂ်းၵႃႇယၼႆႉပဵၼ်လၵ်း ၼႂ်းၵႃႇယႃႇၼုပတ်ႉသၼႃႇၼႆႉပဵၼ်တီႈဢၼ်မၼ်ႈၵိုမ်း ပဵၼ်တီႈဢႃႇရမ်ႇမၼ ဢဝ်ၼႂ်းၵႃႇယၼႆႉပဵၼ်ဢႃႇရမ်ႇမၼ ဢႃႇရူမ်ႇၼႆၵေႃႈ ႁဝ်းၵေႃႈသမ်ႉၶိုၼ်းယၵ်ႉလီတူဝ်လီတိၵ်းၵူၺ်းၼင်ႇၵဝ်ႇ။ မၼ်းပေႃႇႁႅင်းၶိုၼ်ႈမႃးတၢၼ်ႇႁိုဝ်ၵေႃႈ ၵူၺ်းၵႃႈတေလႆႈမီးဢၼ်ႁူႉဝႃႈမၼ်းပဵၼ်တုၵ်ႉၶတိၵ်းတိၵ်းၼၼ်ႉၼႃႇ။ ပေႃးမၼ်းႁူႉမႃးၵမ်းလႂ်ၵေႃႈ တတ်းၵမ်းၼၼ်ႉ၊ ႁူႉမႃးၵမ်းလႂ်ၵေႃႈ တတ်းၵမ်းၼၼ်ႉ။ ဢၼ်ၼႆႉမၼ်းတေတတ်း မၼ်းမၢၼ်ႇမႅၼ်ႈ။ ၵိုင်ႉၵၢင်ႉတတ်းၵေႃႈဢမ်ႇလႆႈ၊ တတ်းဝႆးဝႆးၵေႃႈဢမ်ႇလႆႈၼႆ။ မိူဝ်ႈမၼ်းပိုင်ႈဢိင်လိူဝ်ၵၼ်ၼႆယဝ်ႉၵေႃႈ မၼ်းၶိုၼ်ႈမႃး မၼ်းတေႁူႉဝႃႈမၼ်းပဵၼ်တုၵ်ႉၶၵေႃႈ တတ်းတီႈတုၵ်ႉၶၼၼ်ႉၵမ်းလဵဝ်။ မိူၼ်ၼင်ႇမၢင်ၽဝ်ႇမၢင်ပွၵ်ႈ ႁဝ်းတေဢဝ်ၼႂ်းၸိတ်ႉတပဵၼ်ႁႅင်းယႂ်ႇ ႁူႉယူႇ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄႉသၼ်ႇ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၵေႃႈႁူႉယူႇ၊ ဢၼ်တိုၵ်ႉၽူင်ႉတိုၵ်ႉပိဝ်ၵေႃႈႁူႉယူႇ။ မၼ်းႁူႉယူႇၸိူင်ႉၼၼ်ၵူၺ်း မၼ်းပႆႇႁၼ်တိူဝ်ႉၼၼ်ႉၼႃႇ။ ဢၼ်မၼ်းႁူႉယူႇၸိူင်ႉၼၼ်ၼႆႉ မၼ်းႁူႉ ၽႂ်ၵေႃႈႁူႉၼင်ႇၵဝ်ႇ။ သတ်ႉတဝႃႇတင်းမူတ်းတင်းသဵင်ႈ မူတ်ႉပူၵ်ႇမူင်ႈမႅင်း ဝူဝ်းၵႂၢႆးၸိူဝ်းၼႆႉ မႃမႅဝ်းၸိူဝ်းၼႆႉ ၸၢင်ႉၸိူဝ်းၼႆႉ ၼူၵ်ႉၼူၸိူဝ်းၼႆႉ တူဝ်မီးပိၵ်ႇ တူဝ်မီးတိၼ်ၵေႃႈလီ သွင်တိၼ်ၵေႃႈလီ တူဝ်မီးသီႇတိၼ် တူဝ်ဢမ်ႇမီးတိၼ်ၵေႃႈလီ ႁူႉယူႇမူတ်းမူတ်းယူႇ။ ဢၼ်ႁူႉၸဵပ်း ႁူႉသႅပ်ႇ ႁူႉမႆႈၼႆႉ ဢၼ်ဢမ်ႇႁူႉၼႆႉ ဢမ်ႇမီး။ ဢၼ်မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇယူႇၸိူဝ်းၼၼ်ႉၼၼ်ႉ ႁၼ်ဝႃႈမၼ်းပဵၼ်တုၵ်ႉၶလူင်။ ဢၼ်ႁၼ်ဝႃႈမၼ်းပဵၼ်တုၵ်ႉၶလူင်ၼႆႉ ပေႃးဢမ်ႇမီးသမႃႇတိထိၼႆႉ ဢမ်ႇႁၼ်လႆႈ။ မၼ်းၵေႃႈႁူႉယူႇ မၼ်းဢမ်ႇႁၼ်လႆႈ။ ၵူၺ်းၵႃႈႁၼ်ယူႇၼႆႉ ႁႂ်ႈမၼ်းပဵၼ်သမႃႇတိထိယူႇပိူင်လဵဝ်ၵူၺ်း ဢမ်ႇလႆႈၼင်ႇၵဝ်ႇ။ တေလႆႈမီးသမႃႇသင်ႇၵပ်ႉပ ဝူၼ်ႉၸွမ်း ထတ်းသၢင်ၸွမ်း ဢဝ်ၺၢၼ်ႇတတ်းၸွမ်းဢႃႈ။ ပေႃးႁူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄႉသၼ်ႇၼႆႉ ဢၼ်ႁူႉဝႃႈမၼ်းၸဵပ်းၵႅၼ်ႇတူင်ႉတွတ်ႇၼႄႉသၼ်ႇ ႁၼ်ဝႃႈမၼ်းပဵၼ်တုၵ်ႉၶ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈတီႈဢၼ် ၸႂ်တီႈမၼ်းၸဵပ်းၵႅၼ်ႇတူင်ႉတွတ်ႇၼႄႉသၼ်ႇၼႆႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ မိူဝ်ႈႁဝ်းဝူၼ်ႉၸိူင်ႉၼၼ်ၼႆႉ မၼ်းပဵၼ်သမႃႇသင်ႇၵပ်ႉပ။ မိူဝ်ႈၼၼ်ႉႁၼ်ဝႃႈမၼ်းပဵၼ်တုၵ်ႉၶၼႆႉ ပဵၼ်သမႃႇတိထိၵမ်းလဵဝ်။ သွင်တူဝ်ၼႆႉၵေႃႈ ႁဵတ်းၵၢၼ်ယူႇသေႇသေႇၼၼ်ႉၼႃႇ။ ၵေႃႈၼႆမိူၼ်ၼင်ႇ ႁပ်ႉတုၵ်ႉၶၶၢၼ်ၸႂ် ႁပ်ႉၸဵပ်း ႁပ်ႉသႅပ်ႇ ႁပ်ႉမႆႈ ဢၼ်ၼႆႉၵေႃႈ ၵူၼ်းၵေႃႈမီး သတ်းၵေႃႈမီးယူႇၼင်ႇၵဝ်ႇ။ ပေႃးဝႃႈမၼ်းယူႇ မၼ်းၸၢင်ႈပၢႆႈၸၢင်ႈၼီယဝ်ႉ။ မိူၼ်ၼင်ႇသတ်ႉတဝႃႇတီႈဢၼ်ပိူၼ်ႈဢဝ်တူင်ႇႁဵဝ်ႉဝႆႉလႄႈသင် ဢဝ်ၼႅင်ႈသႂ်ႇဝႆႉလႄႈသင် ပဵၼ်ပႃပဵၼ်ႁွႆၼၼ်ႉလႄႈသင် မိူၼ်ၼင်ႇပႃတီႈမၼ်းလႆႈၵိၼ်ဝဵတ်းယူႇၼၼ်ႉလႄႈသင် မိူဝ်ႈမၼ်းၶႂ်ႈၵိၼ်တႄႉၵေႃႈ မၼ်းႁူႉဝႃႈၶႂ်ႈၵိၼ်ယူႇ ၵူၺ်းၵႃႈ ပေႃးမၼ်းၵိၼ်ၵႂႃႇ ဢဝ်ၵႂႃႇထုၵ်ႇဝဵတ်းၼႆၵေႃႈ ၵႃႈတေလႆႈႁပ်ႉဢဝ် တၢင်းၶၢၼ်ၸႂ် ႁဵတ်းၸိူင်ႉၵေႃႈ ယိင်ႈတဵၼ်ႈၵေႃႈ ယိင်ႈၸဵပ်းဢဝ် မၼ်းႁူႉၼၼ်ႉၼႃႇ။ တိတ်းဢဝ်ၼႃႇ ၵေႃႈၼႆ မၼ်းၶႂ်ႈပၢႆႈဢဝ်တၢၼ်ႇႁိုဝ်ၼႆၵေႃႈ ဝဵတ်းၼႆႉ မၼ်းတိတ်းသူပ်းဢဝ်ၼႃႇ မၼ်းၸၢင်ႈပၢႆႈဢဝ်။ မိူၼ်ၼင်ႇၼူၵ်ႉတီႈဢၼ်ပိူၼ်ႈၵၢင်ႈႁဵဝ်ႉဝႆႉၼၼ်ႉၵေႃႈ ပေႃးၵႂႃႇတိတ်းယဝ်ႉၵေႃႈ ဝိၼ်ၵႃႈႁိုဝ်ၵေႃႈ ပိၵ်ႇဢူၼ်ႈ ပိၵ်ႇႁၵ်း မၼ်းလွၵ်ႇမႃးလၢႆၵူၺ်း မၼ်းၵေႃႈပူၼ်ႉတၢင်းၸဵပ်း မၼ်းၵေႃႈပူၼ်ႉတၢင်းၶၢၼ်ၸႂ်လႆႈ။ ၼႆႁဝ်းဝႃႈ သတ်ႉတဝႃႇတင်းမူတ်းတင်းသဵင်ႈ ၸၢင်ႉလႄႈသင် မႃႉလႄႈသင် မႃလႄႈသင် မႅဝ်းလႄႈသင် ပေႃးတူၵ်းၵႂႃႇၼႂ်းၶုမ်ၼႂ်းမေႃႈၼႆၵေႃႈ ပဵၼ်တုၵ်ႉၶ။ ၵၢၼ်ၵႃႈႁိုဝ်ၵေႃႈ မၼ်းပူၼ်ႉလႆႈ တၢင်းတုၵ်ႉၶၶၢၼ်ၸႂ်ၼၼ်ႉ။ ဢေႃႈ တႃႇတေႁူႉဝႃႈ ဢၼ်ႁပ်ႉယူႇမိူဝ်ႈလဵဝ်ၼၼ်ႉ ဢၼ်လႆႈႁပ်ႉယူႇမိူဝ်ႈလဵဝ်ၼၼ်ႉ ႁပ်ႉတုၵ်ႉၶၼႆႉ ႁူႉဝႃႈလႆႈႁပ်ႉယူႇၵူႈၵေႃႉ။ ဢၼ်ဝႃႈတေဢမ်ႇလွတ်ႈတၢင်းတုၵ်ႉၶ ဢၼ်ဝႃႈၽႂ်တေဢမ်ႇလႆႈႁပ်ႉတုၵ်ႉၶၼႆႉ တိုၼ်းဢမ်ႇမီး တိုၼ်းတေမီးယူႇၵူႈၵေႃႉ။ တွၼ်ႈၼင်ႇသတ်းတဝႃႇတင်းမူတ်းတင်းသဵင်ႈၵေႃႈ တိုၼ်းတေလႆႈမီး မီးဢၼ်လႂ်တေလွတ်ႈလႆႈ။ ၵူၼ်းႁဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မိူဝ်ႈႁဝ်းၸဵပ်းမႆႈၶႆႈၼၢဝ်မႃး ၵပ်းၵၢႆႇလူၺ်ႈယေႃးၵႃႇတၢင်းၼႂ်းလႄႈသင် ဢမ်ႇၼၼ်ၵေႃႈ ၵပ်းၵၢႆႇလူၺ်ႈ လွင်ႈလူမ်ႉ လွင်ႈပိၼ်ႈ လွင်ႈတၢဝ်ႈၵႂႃႇၼၼ်ႉလႄႈသင် လွင်ႈသဵၼ်ႈလိူတ်ႈၶၢတ်ႇၵႂႃႇလႄႈသင် လွင်ႈလုၵ်ႇႁၵ်းၵႂႃႇလႄႈသင် လွင်ႈဢဵၼ်ၶၢတ်ႇၵႂႃႇလႄႈသင် လွင်ႈတပ်းလွင်ႈသႆႈလႄႈ ပဵၼ်ပွတ်ႇပဵၼ်မႅင်းသႆႈယူႇၼၼ်ႉလႄႈသင် မၼ်းၵေႃႈတိုၼ်းတေလႆႈႁပ်ႉဢဝ်ဝႃႈ ပၢႆႈတၢၼ်ႇႁိုဝ်ၵေႃႈ မၼ်းၵေႃႈတိုၼ်းပူၼ်ႉၼၼ်ႉ ပူၼ်ႉလႃးလႃး ၸွင်ႇလီဝႃႈ။ ဢၼ်တူဝ်ႁပ်ႉယူႇမိူဝ်ႈလဵဝ်ၼႆႉ ဢၼ်ႁပ်ႉၸဵပ်းယူႇၼႆႉ ႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇသတိပထၢၼ်ႇ။ ၼႂ်းတူဝ်ၼုပတ်ႉသၼႃႇသတိပထၢၼ်ႇၼၼ်ႉ တေလႆႈဝႃႈႁိုဝ်လႃႇ ဢၼ်ႁပ်ႉယူႇၼၼ်ႉၵေႃႈ တေလႆႈႁူႉ၊ ဢၼ်မၼ်းႁပ်ႉယူႇၽွင်းယၢမ်းလဵဝ်ၼႆႉ မၼ်းပဵၼ်တုၵ်ႉၶ မၼ်းၶၢၼ်ၸႂ်ၼႃႇ မၼ်းပဵၼ်တုၵ်ႉၶ မၼ်းပဵၼ်တုၵ်ႉၶၶၢၼ်ၸႂ်ၼႃႇ။ ဢၼ်ၼႆႉမၼ်းၵိူတ်ႇသမႃႇတိထိၵိူတ်ႇ ၸႂ်ႈ မၼ်းပဵၼ်တုၵ်ႉၶ မၢၼ်ႇမႅၼ်ႈတႄႉ ဢမ်ႇၽိတ်း။ ၼႆႉၸင်ႇတေႁွင်ႉဝႃႈ ပဵၼ်သဵတ်ႈၸႃႇၼၼ်ႉၼႃႇ၊ ပဵၼ်တုၵ်ႉၶတႄႉ။ ၵူၺ်းၵႃႈ မၼ်းယဝ်ႉတီႈၼၼ်ႈၼႃႇ၊ မၼ်းယဝ်ႉတီႈဝႃႈ ဢၼ်မၼ်းႁူႉဝႃႈ မၼ်းပဵၼ်တုၵ်ႉၶ။ တႃႇဢၼ်တေႁူႉဝႃႈ မၼ်းပဵၼ်တုၵ်ႉၶၼႆႉ မီးၵူၼ်းၵႄႈ၊ မီးဢၼ်ၵူၼ်းဢဝ်မႃးႁဵတ်းဝိပသ်သၼႃႇၼႆႉ။ ဢၼ်ႁဝ်းႁဵတ်းၼႆႉ ႁဝ်းၸင်ႇတေႁူႉလႆႈ။ မၢင်ၽဝ်ႇမၢင်ပွၵ်ႈ ႁဝ်းထွမ်ႇယူႇ ႁဝ်းႁဵတ်းယူႇ ႁဝ်းဢၢၼ်ႇယူႇ ႁဝ်းၵေႃႈယင်းပႆႇပွင်ႇၸႂ်ၼင်ႇၵဝ်ႇ။ ဢၼ်ဝႃႈႁူႉလႄႈ ဢၼ်ႁပ်ႉၼႆႉ မၼ်းမိူၼ်ၵၼ်။ ဢၼ်ႁပ်ႉၵေႃႈ ပဵၼ်ဢၼ်ႁပ်ႉဢႃႈ၊ ႁပ်ႉယူႇ ဢမ်ႇႁူႉဝႃႈ မၼ်းၵေႃႈမိူၼ်သတ်ႉတဝႃႇ တင်းမူတ်းတင်းသဵင်ႈ ၵူၺ်းၼင်ႇၵဝ်ႇ မၼ်းၵေႃႈဢမ်ႇပိူင်ႈၵၼ်။ ပေႃးႁူႉမႃးၼႆႉ မၼ်းၸင်ႇတေဝႃႈ မၼ်းၼိူဝ်ၵူၼ်းၼႃႇ ၵမ်းၼႆႉ မၼ်းၼိူဝ်သတ်းဢႃႈ၊ မၼ်းမီးၺၢၼ်ႇၼႆႉ သမ်ႇမႃႇတိတ်ႉထိၵိူတ်ႇယဝ်ႉ။ ႁူႉဝႃႈမၼ်းပဵၼ်တုၵ်ႉၶ ၸွင်ႇမၼ်းယဝ်ႉၼႆႉ တီႈဢၼ်ႁူႉမၼ်းယဝ်ႉ တေလႆႈဢဝ်ဢၼတ်ႉတတတ်းၼၼ်ႉၼႃႇ။ ပေႃးႁူႉ ထၢတ်ႈႁူႉၵိူတ်ႇၶိုၼ်ႈမႃးတီႈၼၼ်ႈယဝ်ႉၼႆ ႁူႉဝႃႈမၼ်းပဵၼ်တုၵ်ႉၶ ၶၢၼ်ၸႂ်ယဝ်ႉၼႆၵေႃႈ ဢဝ်ဢၼတ်ႉတတတ်းပႅတ်ႈ တီႈဢၼ်ထၢတ်ႈႁူႉၼၼ်ႉၵမ်းလဵဝ်၊ တတ်းႁႂ်ႈပဵၼ်ဢၼတ်ႉတၵႂႃႇလၢႆးလဵဝ်ၵမ်းလဵဝ်။ ၵေႃႈၼႆ ပေႃးၶဝ်ႈမႃးၼႂ်းထမ်ႇမႃႇၼုပသ်သၼႃႇၼၼ်ႉ ဝႃႈပဵၼ်ႁိုဝ် ၼႂ်းၵႃႇယ ၼႂ်းၸိတ်ႉတ ၼႂ်းဝေႇတၼႃႇ ၼႂ်းတူဝ်ၸႂ်ၸဵပ်းၼၼ်ႉ ၵႂႃႇတၢင်းလႂ်ၵေႃႈ မၼ်းဢမ်ႇမီးဢၼ်လႂ်တီႈမၼ်းမၼ်ႈၵိုမ်း၊ မီးၵႃႈတုၵ်ႉၶဝႆႉ။ ပိုင်ႈဢိင်တူဝ်ၵေႃႈဢမ်ႇလႆႈ၊ ပိုင်ႈဢိင်ၸႂ်ၵေႃႈဢမ်ႇလႆႈ၊ ပိုင်ႈဢိင်ၸဵပ်းၵေႃႈဢမ်ႇလႆႈ။ ႁၼ်တႅၵ်ႇတႅၵ်ႇလႅင်းလႅင်းဝႃႈ တူဝ်ၵေႃႈ ၼၼ်ႉၵေႃႈပဵၼ်တုၵ်ႉၶ၊ ၸႂ်ၼၼ်ႉၵေႃႈပဵၼ်တုၵ်ႉၶ၊ ၸဵပ်းၼၼ်ႉၵေႃႈ မၼ်းပဵၼ်တုၵ်ႉၶ၊ ၼႂ်းရုပ်ႈဝိၺ်ႇၺၢၼ်ႇဝေႇတၼႃႇၼၼ်ႉပဵၼ်တုၵ်ႉၶ။ ၼႂ်းၵႃႇယႃႇၼုပသ်သၼႃႇ ၸိတ်ႉတႃႇၼုပသ်သၼႃႇ ဝေႇတၼႃႇၼုပသ်သၼႃႇ သတိပထၢၼ်ႇၼၼ်ႉ မၼ်းပဵၼ်တုၵ်ႉၶသဵင်ႈသဵင်ႈ၊ မၼ်းဢမ်ႇမၼ်ႈၵိုမ်းၼႆႉ မၼ်းပဵၼ်တုၵ်ႉၶသဵင်ႈသဵင်ႈ။ ၼႆႉမၼ်းတေၶိုၼ်းႁုပ်ႈၸူးမူတ်းမူတ်းၼၼ်ႉၼႃႇ။ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းမေႃပၢႆႈၼေႃႈ၊ မၢင်ပွၵ်ႈမႃးတီႈၸႂ် မၼ်းလႅၼ်ႈၵႂႃႇတီႈတူဝ်၊ မႃးတီႈတူဝ် မၼ်းလႅၼ်ႈၵႂႃႇတီႈၸဵပ်း၊ မႃးတီႈၸဵပ်း ၵမ်းဢဝ်ဢႃႇယုင်ႇလႅၼ်ႈၵႂႃႇတၢင်းၼွၵ်ႈၼႆႉ မၼ်းႁဵတ်းၸိူင်ႉၼႆတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ၶႂ်ႈပၢႆႈမၼ်းတိၵ်းတိၵ်းၼၼ်ႉၼႃႇ၊ မၼ်းဢမ်ႇယွမ်းႁပ်ႉ။ ပေႃးမၼ်းဢမ်ႇယွမ်းႁပ်ႉၵေႃႈ မၼ်းဢမ်ႇပဵၼ်ထမ်ႇမႃႇၼုပသ်သၼႃႇလႆႈ။ ပေႃးမၼ်းယွမ်းႁပ်ႉမိူဝ်ႈလႂ် မၼ်းၸင်ႇတေဝႃႈပဵၼ်ထမ်ႇမႃႇၼုပသ်သၼႃႇ။ ၼင်ႇဝႃႈ ဢေႃႈ တီႈတႄႉတႄႉၵဝ် ၵဝ်ၵႂႃႇလႄႇမႃး ၵူႈဝၢၼ်ႈၵူႈၶူင်ဢဝ်ၼင်ႇၵဝ်ႇ။ ထၢင်ႇဝႃႈမၼ်းတေလီတွၼ်းလိူဝ်သေ ဝၢၼ်ႈဢၼ်ၼႆႉၼႃႇ မၼ်းသမ်ႉဢမ်ႇလီတွၼ်းၼင်ႇၵဝ်ႇ။ ၵႂႃႇဝၢၼ်ႈၼၼ်ႉ ဝၢၼ်ႈၵႃႇယၵေႃႈဢမ်ႇလီ၊ ၵႂႃႇဝၢၼ်ႈၸိတ်ႉတၵေႃႈဢမ်ႇလီ၊ ၵႂႃႇဝၢၼ်ႈဝေႇတၼႃႇၵေႃႈဢမ်ႇလီ၊ ပေႃးပေႃးၵၼ်ၼႃႇ တုၵ်ႉၶၶၢၼ်ၸႂ်မိူၼ်ၵၼ်ၼႃႇ၊ မၼ်းဢမ်ႇမီးဢၼ်လႂ်တီႈလိူဝ်တွၼ်းၵၼ်။ မၼ်းၵေႃႈၸဵပ်းမိူၼ်ၵၼ်၊ မၼ်းၵေႃႈတုၵ်ႉၶမိူၼ်ၵၼ်၊ မၼ်းၵေႃႈၶၢၼ်ၸႂ်မိူၼ်ၵၼ်၊ မၼ်းဢမ်ႇမီးဢၼ်လႂ်တီႈလီတွၼ်း။ ၼႆႉပွင်ႇဝႃႈ မၼ်းၶိုၼ်းႁုပ်ႈၸူးႁူဝ်မၼ်းသဵင်ႈသဵင်ႈဝႃႈ ၽူႈဢၼ်ပွင်ႇၸႅင်ႈလႅင်းၸႂ်လီလီဝႃႈ မၼ်းဢမ်ႇမီးတီႈပိုင်ႈဢိင်တီႈလႂ် ၸင်ႇလႆႈဝႃႈ ၸဵပ်းမၼ်းၵိူတ်ႇၶိုၼ်ႈမႃး။ ၵေႃႈၼႆ ပေႃးမၼ်းထိုင်ၶိင်ႇၶၢဝ်းယၢမ်းၼၼ်ႉမႃးၼႆႉ မၼ်းတေၸူး၊ ပေႃးမၼ်းၸူးၵေႃႈ ဝိၼ်ႇတၢင်းသၢႆႉ ဝိၼ်ႇတၢင်းၶႂႃၵေႃႈ မၼ်းၸဵပ်း မၼ်းပဵၼ်တုၵ်ႉၶၶၢၼ်ၸႂ် ဢၼ်ၼိုင်ႈဢၼ်လဵဝ်ၵူၺ်းၼႆ။ မိူဝ်ႈၼၼ်ႉ မၼ်းသူင်ႇမႃးၼမ်ၼမ်ၼမ်ၶိုၼ်ႈယဝ်ႉၵေႃႈ ပေႃးႁဝ်းဝႆႉဝၢင်းၸႂ် ႁဝ်းႁၼ်သၽေႃးတီႈဢၼ်မၼ်းပဵၼ်တႄႉ ဢမ်ႇပိုင်ႈဢိင်ဢၼ်လႂ်လႆႈယဝ်ႉဢႃႈ။ ၵမ်းလိုၼ်းသုတ်းမႃးၵေႃႈ တေလႆႈၸုၼ်ႉဢႃႈ တေလႆႈဝၢင်းဢႃႈ တေလႆႈပွႆႇဢႃႈ၊ မၼ်းပဵၼ်ၶွင်ထမ်းယဝ်ႉဢႃႈ။ ၵူႈၽဝ်ႇၵူႈပွၵ်ႈလႄႈ ႁဝ်းၵေႃႈဝႃႈ မၢင်ၽဝ်ႇမၢင်ပွၵ်ႈ ပေႃးႁဝ်းတူၺ်းတူဝ် ပေႃးယိူၼ်ႉတူဝ်ဢမ်ႇလႆႈ ၵႂႃႇတူၺ်းၸႂ်၊ ပေႃးတူၺ်းၸႂ် မၼ်းယိူၼ်ႉၸႂ်ဢမ်ႇလႆႈ ၵႂႃႇတူၺ်းၸဵပ်း၊ ပေႃးတူၺ်းၸဵပ်း ပေႃးယိူၼ်ႉၸဵပ်းဢမ်ႇလႆႈ သမ်ႉၵႂႃႇတူဝ်ၼႆႉ ၵႂႃႇမႃးမႃးတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းယင်းဢဝ်ၸႂ်ထၢတ်ႈႁူႉတူဝ်ၼႆႉလႄႈ ပႅင်းၵႂႃႇပႅင်းမႃး ပႅင်းၵႂႃႇပႅင်းမႃးတိၵ်းတိၵ်းၼၼ်ႉၼႃႇ။ တေႃႇတႄႉလႄႈ သိုပ်ႇပူၼ်ႉၵႂႃႇ တေႃႇတႄႉလႄႈ ၽၢၼ်ႇပူၼ်ႉၵႂႃႇ ယဝ်ႉၵႂႃႇဝၼ်းလႂ်ဝၼ်းၼၼ်ႉ ယဝ်ႉၵႂႃႇၶၢဝ်းလႂ်ၶၢဝ်းၼၼ်ႉၼၼ်ႉၼႃႇ မၼ်းၶိုၼ်းႁုပ်ႈၸူးၼၼ်ႉၼႃႇ။ ပေႃးမၼ်းပဵၼ်ၸိူင်ႉၼၼ်ၸိုင်ၼႆႉ မၼ်းယင်းဢမ်ႇၶဝ်ႈထမ်ႇမႃႇၼုပသ်သၼႃႇ သတိပထၢၼ်ႇတိူဝ်ႉ။ ပေႃးမၼ်းၶိုၼ်းထတ်းသၢင်လီလီဝႃႈ ဢူဝ်ႈ မၼ်းဢမ်ႇမီးဢၼ်လႂ်ဢႃႈ လိူဝ်သေဝႃႈ ၵူႈၸိူဝ်ႉၵူႈလွင်ႈၵေႃႈ မၼ်းၵေႃႈယဝ်ႉတီႈထမ်းၼႆႉ မၼ်းၵေႃႈ ၵူႈၸိူဝ်ႉၵူႈလွင်ႈၵေႃႈ မၼ်းၵေႃႈမီးဢၼ် မၼ်းပဵၼ်တုၵ်ႉၶသဵင်ႈသဵင်ႈ မၼ်းပဵၼ်ဢၼတ်ႉတသၽေႃးသဵင်ႈသဵင်ႈ မၼ်းဢမ်ႇမီးဢၼ်လႂ်တီႈဢၼ်ထုၵ်ႇလီဢဝ်မႃး ယူႇပိုင်ႈပႃးသႂ်ႇ မၼ်းဢမ်ႇမီးဢၼ်လႂ်တီႈထုၵ်ႇလီၵိူဝ်းလီလႆႈ။ ႁဝ်းတေလႆႈၸူၼ်းဢႃႈ ၵမ်းၼႆႉတႄႉ ႁဝ်းတေလႆႈပွႆႇလႆႈၽႃႈလႆႈဝၢင်းဢႃႈ ဢမ်ႇပိုင်ႈဢိင်ၽႂ်လႆႈဢႃႈ။ လိူဝ်သေတူဝ်ၸဝ်ႈၵဝ်ႇ ႁင်းၵူၺ်းၼႆႉ တေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ တေလႆႈႁတ်းႁတ်းလႄႈ ၵႂႃႇတၢင်းၼႃႈလႆႈ ၼၼ်ႉႁွင်ႉဝႃႈ ထမ်ႇမႃႇၼုပသ်သၼႃႇ သတိပထၢၼ်ႇ။ ႁၼ်သၽေႃးဝႃႈ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼၼ်ႉ မၼ်းၵိူတ်ႇၶိုၼ်ႈ တင်ႈယူႇ ယဝ်ႉလူႉၵႂႃႇ။ ဢၼ်တီႈမၼ်းၵိူတ်ႇၶိုၼ်ႈၼၼ်ႉ မၼ်းဢမ်ႇၵိုမ်း၊ တီႈမၼ်းတင်ႈယူႇၼၼ်ႉ မၼ်းပဵၼ်တုၵ်ႉၶ၊ တီႈမၼ်းလူႉၵႂႃႇၼၼ်ႉ မၼ်းပဵၼ်ဢၼတ်ႉတ။ ၸဵပ်းလႄႈ တုၵ်ႉၶ ၶၢၼ်ၸႂ် မၼ်းပေႃႇမႃးၵႃႈႁိုဝ်ၵေႃႈ မၼ်းၵေႃႈသမ်ႉၶိုၼ်းလူႉဝႆႉၼင်ႇၵဝ်ႇ။ မၼ်းဢမ်ႇမီးဢၼ်လႂ်တီႈဝႃႈ မၼ်းပဵၼ်ၶွင်ႁဝ်းတႄႉၼႆ။ ၼႆႉ ပေႃးမၼ်းပဵၼ်ၸိူင်ႉၼၼ် တီႈတႄႉ မၼ်းၶဝ်ႈမႃးၼႂ်းထမ်ႇမၼႆႉ မၼ်းတေၵႂႃႇတၢင်းထမ်ႇမၵမ်းလဵဝ်၊ မၼ်းတေၽႂ်းဢႃႈ။ ပေႃးမၼ်းၶဝ်ႈမႃးၼႂ်းတူဝ်လွၵ်းထမ်ႇမၼႆႉ ဢၼ်ၼႆႉ ပေႃးဝႃႈၼႂ်းသတိပထၢၼ်ႇသီႇ ၼႂ်းသတိပထၢၼ်ႇသီႇ ၸႅတ်ႈၸႅတ်ႈၸၢင်ႇၸၢင်ႇၼၼ်ႉၵေႃႈ ဢၼ်ၼႆႉ ႁဝ်းၵေႃႈသမ်ႉၶိုၼ်းထတ်းသၢင်တူၺ်းလီလီ၊ ႁဝ်းထိုင်မွၵ်ႈၵႃႈႁိုဝ်၊ ႁဝ်းထိုင်တွၼ်ႈလႂ်၊ ႁဝ်းထိုင်တွၼ်ႈဢၼ်လႂ်၊ ႁဝ်းသမ်ႉႁဵတ်းထိုင်တီႈလႂ်၊ ၸွင်ႇႁဝ်းပူၼ်ႉတိူဝ်ႉ ဢမ်ႇၼၼ်ၵေႃႈ ယင်းတိုၵ်ႉပၼ်ႇတူင်ႇယူႇႁိုဝ်။ ၼႆႉၵေႃႈ ႁဝ်းၵေႃႈ သမ်ႉၶိုၼ်းထတ်းသၢင်တူၺ်း၊ မၼ်းၵေႃႈ ဢမ်ႇပူၼ်ႉလိူဝ်သေ သီႇတီႈၼႆႉ ၼႂ်းၵႃႇယ ၼႂ်းၸိတ်ႉတ ၼႂ်းဝေႇတၼႃႇ ၼႂ်းထမ်ႇမ တူဝ်ၼႆႉ။ မၢင်ၽဝ်ႇမၢင်ပွၵ်ႈ မၼ်းၸုၼ်ႉဢႃႈ တီႈၶၢတ်ႇဢႃႈ တီႈပုတ်းဢႃႈ၊ တီႈၶၢတ်ႇတီႈပုတ်းၵေႃႈ ပွႆႇမၼ်းပုတ်း ပွႆႇမၼ်းၶၢတ်ႇၼႆ ၸၢင်ႈၵႂႃႇပဵၼ်ႁႃႉ။ ဢဝ်ဢၼတ်ႉတ တတ်းၵႂႃႇတီႈတႄႉၼၼ်ႉ ႁဝ်းဝႃႈ တေႃႇတႄႉ ၶဝ်ႈထိုင်တီႈထမ်ႇမႃႇၼုပတ်ႉသၼႃႇ ၸူဝ်ႈၵႅပ်ႉဢွၼ်ႇၵမ်းလဵဝ်။ ၼႆႉႁဝ်းၵေႃႈ သမ်ႉၶိုၼ်းဢဝ်ၺၢၼ်ႇပိင်ႇၺႃႇႁဝ်း ထတ်းသၢင်တူၺ်းလီလီဝႃႈ ႁဝ်းလဵၼ်ႈတႄႇတီႈလႂ်ၽွင်ႈ၊ ႁဝ်းယင်းတိုၵ်ႉတိတ်းၸပ်းၵပ်းႁိူၼ်းၼိူဝ် ႁိူၼ်းတႂ်ႈ ႁိူၼ်းၵၢင်ယူႇႁႃႉ၊ ၽႃႈလႆႈႁႃႉၼႆ။ ႁဝ်းယင်းတေပၼ်ႇၶိုၼ်ႈပၼ်ႇလူင်း ၼႂ်းသၢမ်ၶူင်း ၼႂ်းၵႃႇမၽဝ ရူႇပၽဝ ဢရူႇပၽဝၼႆႉယူႇႁႃႉၼႆ။ ႁဝ်းၵေႃႈ သမ်ႉၶိုၼ်းထတ်းသၢင်တူၺ်း မၼ်းၵေႃႈမႃးယဝ်ႉတီႈၼႂ်းၽဝသၢမ်ၼႆႉၵူၺ်းၼင်ႇၵဝ်ႇ။ ၼႂ်းၵႃႇမၽဝႁႃႉ ရူႇပၽဝႁႃႉ ဢရူႇပၽဝႁႃႉ ၼႆၵေႃႈ ပၼ်ႇတူင်ႇၵႂႃႇတင်းလၢႆ။ ႁဝ်းတေပၼ်ႇၸိူင်ႉႁိုဝ်။ ပေႃးဝႃႈမၼ်းယင်းတိုၵ်ႉပၼ်ႇတူင်ႇ ယင်းတိတ်းၸပ်းၼႃႇ ၼႂ်းၵႃႇယ ၵႃႇမၵုင်ႇၼႆၵေႃႈ မၼ်းၵေႃႈတေယူႇၼႂ်းႁိုဝ်လႃႇ ဢပႄႇသီႇ ၽုမ်ႇမိသီႇ မိူင်းၶူင်းၵၢင်ၼိုင်ႈ မိူင်းၽီႁူၵ်းၶူင်းၼႆႉ။ ပေႃးမၼ်းတိတ်းၼႂ်းၵႃႇယၵေႃႈ မၼ်းတေပၼ်ႇယူႇတီႈၼႆႈ။ ပေႃးဝႃႈမၼ်းတိတ်းၼႂ်းရူႇပၼႆၵေႃႈ မၼ်းတေၵႂႃႇပဵၼ်ရူႇပ ပထမ တုတိယ တတိယ ၸၢၼ်ႇၵႂႃႇ။ ပေႃးမၼ်းတိတ်းယူႇၼႂ်းဢရူႇပၼႆၵေႃႈ မၼ်းၵေႃႈပဵၼ်ၼႂ်း ၼေႇသၺ်ႇၺႃႇ ၼႃႇသၺ်ႇၺႃႇ ယတၼ ၸိူဝ်းၼႆႉ မၼ်းၵေႃႈၵႂႃႇၼႂ်းၽဝသၢမ်ၽဝ ၼႂ်းၵႃႇမၽဝ ရူႇပၽဝ ဢရူႇပၽဝ မၼ်းၵေႃႈတိတ်းယူႇတီႈၼၼ်ႈၼႃႇ။ ၵေႃႈၼႆ ပေႃးမၼ်းၽႃႈမၼ်းဝၢင်းၵႂႃႇသဵင်ႈသဵင်ႈ ဝႃႈၼႂ်းၽဝသၢမ်ၽဝၼႆႉ ၼႂ်းၵႃႇမၽဝ ရူႇပၽဝ ဢရူႇပၽဝၼၼ်ႉ ဢမ်ႇတိတ်းတူဝ် ဢမ်ႇတိတ်းၸႂ် ဢမ်ႇတိတ်းၸဵပ်း ဝႃႈၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ထမ်းသဵင်ႈသဵင်ႈ။ မၼ်းၶႂ်ႈ မၼ်းၶိုၼ်းႁုပ်ႈၸူး ပေႃးတေဝႃႈတႄႉတႄႉ မၼ်းတေၶိုၼ်းႁုပ်ႈၸူးၼႂ်းၽဝသၢမ်။ ပေႃးဝႃႈ ဝႃႈတီႈၵႂၢင်ႈၵႂၢင်ႈမၼ်းၵႃႈ ၼႂ်းၵႃႇမၽဝ ရူႇပၽဝ ဢရူႇပၽဝ ႁုပ်ႈၸူးဢႆႈလႄႈ သပ်းပႅတ်ႈၵမ်းလဵဝ် သပ်းၽဝပႅတ်ႈလႄႈ ပိူၼ်ႈႁွင်ႉဝႃႈ ၶႃႈၽဝ။ မၼ်းတေၶႃႈယၢင်ႇတၢင်းၼႃႇ မၼ်းတေၶႃႈၵႃႇမေႃးၶ ၼႂ်းဢေႃးၶဝတ မႄႈၼမ်ႉလူင်သီႇမႄႈၼၼ်ႉ။ ပေႃးၶႃႈၵႃႇမေႃးၶၼႆႉ ၽဝေႃးၶၼႆႉ ပေႃးၶႃႈၵႃႇမေႃးၶ ၽဝေႃးၶ ယဝ်ႉၵေႃႈ ပေႃးၶႃႈ ၽဝေႃးၶၵေႃႈ ၶႃႈတဵၵ်ႉမေႃးၶ။ ပေႃးၶႃႈတဵၵ်ႉမေႃးၶယဝ်ႉၼႆၵေႃႈ မၼ်းသမ်ႉၶႃႈၶိုၼ်း ဢဝိၸ်ႉၸႃႇမေႃးၶ။ ပေႃးမၼ်းၶႃႈၵေႃႈ ၵႂၢႆးပႅတ်ႈယဝ်ႉ ၼႂ်းၽဝသၢမ်ၼႆႉ ဢမ်ႇၵႂႃႇဢေႃႈ။ ပေႃးမၼ်းယင်းပႆႇၶႃႈၸွတ်ႇတိူဝ်ႉ မိူၼ်ၼင်ႇဢရိယႃႇၶဝ်ၵေႃႈ ယင်းလႆႈၵႂႃႇၵိူတ်ႇၼႂ်းၵႃႇမၽဝဢေႃႈ ၼင်ႇၵဝ်ႇ။ တေႃႇထိုင်ၶိုၼ်ႈၵႂႃႇတိၵ်းတိၵ်း မၼ်းၵေႃႈမိူၼ်ၼင်ႇၼၼ်ၼႃႇ။ ၼႆႉ ပေႃးမႃးထတ်းသၢင်တူၺ်းတြႃးၼႆႉ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇ။ ပေႃးႁဝ်းတိတ်းတီႈဢၼ်လႂ်ၵေႃႈ ႁဝ်းၵေႃႈယင်းတေယူႇတီႈၼၼ်ႈယူႇတိၵ်းတိၵ်းၼၼ်ႉ။ ဢၼ်မၼ်းတၢမ်ႇသုတ်းလိူဝ်ပိူၼ်ႈၵေႃႈ ပဵၼ်ၵႃႇမ ၼႂ်းၵၢႆတူဝ်ၼႆႉ ပေႃးႁဝ်းဢမ်ႇၽႃႈလႆႈၼႆတႄႉ တႃႇႁဝ်းတေထိုင်ၸႂ်မၼ်း ထိုင်လႆႈၼၼ်ႉၼႃႇ။ ၸႂ်ၼႆႉ မၼ်းသမ်ႉလိုၵ်ႉလိူဝ်တူဝ်တင်းလူင်။ ၵေႃႈၼႆ ပေႃးၽႃႈဝၢင်းႁဝ်း ႁၼ်တႃႇတေၸုၼ်ႉတူဝ်လႆႈၼႆတႄႉၵေႃႈ ယၢင်ႇၼွႆႉမၼ်းၵေႃႈ ႁဝ်းဢမ်ႇၵိူတ်ႇၼႂ်းၽဝ ၼႂ်းတုၵ်ႉၵတိပုင်ႇ ဢၼ်ဝႃႈၼၼ်ႉ ၼႂ်းဢပႄႇသီႇၽုမ်ႇမိၼႆႉ ပိၵ်ႉပႅတ်ႈယဝ်ႉၼႃႇ။ သိူဝ်းသႃႇၸႂ် တေႃႈၼင်ႇမိူင်းၵူၼ်းၼႆႉ ဢမ်ႇၵိူတ်ႇယဝ်ႉ ၵႂႃႇပဵၼ်မိူင်းၽီပုၼ်ႉယဝ်ႉ ပဵၼ်သုၵတိယဝ်ႉ ၼၼ်ႉၵေႃႈ တီႈၵႄႇသုတ်းမၼ်းၵေႃႈ မၼ်းၺႃးတုၵ်ႉၵတိယဝ်ႉၼႃႇ။ မၼ်းၵေႃႈယင်း တေလႆႈဝႃႈမၼ်းပူၼ်ႉယူႇၼင်ႇၵဝ်ႇ မၼ်းပဵၼ်ၵႃႇမေႃးၶယဝ်ႉၼႃႇ။ ဢေႃးၶဝတ ႁဝ်းဝႃႈ ဢပႄႇသီႇၽုမ်ႇမိ ပိတ်းယဝ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းၵွႆပႅတ်ႈ ၼႂ်းၵႃႇမေႃးၶပႅတ်ႈယဝ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းၵွႆပႅတ်ႈၼႂ်းတူဝ်တီႈၼႆႈ ဢၼ်တီႈဝႃႈ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸိူဝ်းၼႆႉ ယႃႇပေထၢင်ႇဝႃႈ မၼ်းပဵၼ်လွင်ႈလဵၵ်ႉၼင်ႇၵဝ်ႇ။ ႁဝ်းတေလႆႈၸုၼ်ႉ ႁတ်းၸုၼ်ႉတိၵ်းတိၵ်း မၼ်းဢမ်ႇၸႂ်ႈၶွင်ႁဝ်းၼႆတိၵ်းဢႃႈ။ ၵူၺ်းၵႃႈ သမ်ႉတေလႆႈပိုင်ႈဢိင်ယူႇမၼ်းၼင်ႇၵဝ်ႇ ဢမ်ႇၸႂ်ႈၶွင်ႁဝ်းၵေႃႈ ပေႃးဢမ်ႇမီးမၼ်းၵေႃႈ သမ်ႉဢမ်ႇႁၼ်တုၵ်ႉၶၼင်ႇၵဝ်ႇ။ ၵွပ်ႈပိူဝ်ႈပိုင်ႈဢိင်လိူဝ်မၼ်းၼႆႉ မၼ်းၸင်ႇတေႁၼ်တုၵ်ႉၶမၼ်း။ မိူဝ်ႈမၼ်းပိုင်ႈဢိင်လိူဝ်မၼ်းၼႆႉၵေႃႈ ႁဝ်းၵေႃႈတတ်းၼႆၵေႃႈ ပေႃးႁဝ်းၸုၼ်ႉတူဝ်ႁဝ်းလႆႈယဝ်ႉၼႆၵေႃႈ မၼ်းၵေႃႈၵွႆပႅတ်ႈယဝ်ႉ ၼႂ်းၵႃႇမေႃးၶ။ ၵေႃႈၼႆ ပေႃးႁဝ်းၸုၼ်ႉ ၵေႃႈၼႆ တေႃႇထိုင်ၶဝ်ႈၵႂႃႇတီႈထၢတ်ႈၸႂ် ထၢတ်ႈဢီႈသင် တီႈတႄႉတႄႉမၼ်းၼႆႉ မႃးၶိုၼ်းႁုပ်ႈၸူးမူတ်းမူတ်းၼႆႉ ၵွႆၵမ်းလဵဝ်ၵၼ်ၼႃႇ။ ၵူၺ်းၵႃႈ ဢၼ်လႂ်မၼ်းတေၵွႆႁႅင်း ၼႂ်းၵႃႇမၽဝၼႆႉ မၼ်းတေၵွႆႁႅင်းလိူဝ်ပိူၼ်ႈ။ ဢၼ်ၼၼ်ႉတႄႉ မၼ်းတေဢူၼ်ႈဢွၼ်ႇၵႂႃႇ တေႃႇထိုင်ပေႃးပဵၼ်ၽမေႃးၶ မၼ်းၵေႃႈတေၵွႆ ၵွႆ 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 ၵွႆၵႂႃႇ တေႃႇထိုင်ၸႂ်ၼႆႉ မၼ်းၵွႆၵွႆ ပွႆႇပွႆႇၽႃႈၽႃႈ ၼႂ်းၵႃႇမၵုင်ႇၼႆႉ မၼ်းၵွႆႈၵွႆႈဝိူဝ်ႇၸၢၼ်ႈၵႂႃႇ တေႃႇထိုင်ပေႃးမၼ်းမီးၼၼ်ႉၼႃႇ ၸွင်ႇတေဝႃႈ ပေႃး ပေႃးမၼ်းသပ်းဢဝ်တိၵ်းတိၵ်းၵႄႈ ၵွႆပႅတ်ႈလႄႈ မွၵ်ႈသၢမ်သီႇပွၵ်ႈၼႆတႄႉၵေႃႈ မၼ်းၵႂႃႇၽဝလႆႈယဝ်ႉၼႃႇ။ ၵွပ်ႈပိူဝ်ႈမၼ်းၵွႆပႅတ်ႈသေ ဢၼ်ၼၼ်ႉၼႃႇ မၼ်းၸင်ႇတေဝႃႈ ၶဝ်ႈၵႂႃႇတီႈထုင်ႉထမ်းတႄႉတႄႉ။ ၵူၺ်းၵႃႈ မၼ်းၵေႃႈတေပိုင်ႈဢိင်ၵၼ် တင်းမူတ်း တင်းပိုၵ်း တင်းသဵင်ႈ ၼင်ႇၵဝ်ႇ။ ၼႆႉ ပေႃးႁဝ်းတေမႃးသိုပ်ႇတေႃႇၵၼ်ၼႆႉ မၼ်းၵေႃႈယဝ်ႉၶိုၼ်းတီႈၼႆႈသဵင်ႈသဵင်ႈၵူၺ်း ၼင်ႇၵဝ်ႇ။ ဢၼ်တီႈဝႃႈ ၽဝ ဢၼ်ဝႃႈၼၼ်ႉ တီႈႁဝ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်းလႆႈၼႆႉ သမ်ႉၶိုၼ်းႁုပ်ႈၸူးႁူဝ်မၼ်းသဵင်ႈသဵင်ႈလႆႈ ၸုၼ်ႉပႅတ်ႈသဵင်ႈသဵင်ႈလႆႈၼၼ်ႉ။ ပေႃးဝႃႈမၼ်းၸုၼ်ႉပႅတ်ႈသဵင်ႈသဵင်ႈလႆႈၵေႃႈ ၼႂ်းတီႈဝႃႈမႃးမိူဝ်ႈၸဝ်ႉၼၼ်ႉ မၼ်းတေပူၼ်ႉ မၼ်းတေယူႇၼိူဝ်လူၵ်ႈ မၼ်းတေပူၼ်ႉပႅတ်ႈဢႃႈ။ ၼႂ်းပုင်ႇတင်းမူတ်းတင်းသဵင်ႈၼႆႉ မၼ်းတေဢွၵ်ႇမူၼ်ႉပူၼ်ႉလွတ်ႈပႅတ်ႈသဵင်ႈသဵင်ႈဢႃႈ။ ၼႂ်းၵႃႇမၽဝ ရူႇပၽဝ ဢရူႇပၽဝ ဢၼ်ၼၼ်ႉၼႃႇ ၶဝ်ႈၵႂႃႇပဵၼ်ရႁၼ်းတႃႇၼၼ်ႉ။ ၵွပ်ႈပိူဝ်ႈမၼ်းပွႆႇၸုၼ်ႉလႆႈသဵင်ႈသဵင်ႈၵေႃႈ မၼ်းၸင်ႇတေပဵၼ်ရႁၼ်းတႃႇၼၼ်ႉ။ ဢၼ်ၼႆႉၵေႃႈ မၼ်းၵေႃႈပဵၼ်တြႃးဢဝ်သဵင်ႈသဵင်ႈၼင်ႇၵဝ်ႇ။ ႁဝ်းၵေႃႈ ဢၼ်လႂ်ၵေႃႈယဝ်ႉ ႁဝ်းယႃႇပေတိတ်းမၼ်းၼၼ်ႉၵႃႈ။ ႁဝ်းဝႃႈ ၼႂ်းၶၼ်ႇထႃႇႁႃႈပိူင်ၼႆႉသင် ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ၸိူဝ်းၼႆႉ မၼ်းၵေႃႈပဵၼ်ဢၼ်လဵဝ်သဵင်ႈသဵင်ႈၵူၺ်းၼင်ႇၵဝ်ႇ။ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းဝႃႈတီႈၵႂၢင်ႈမၼ်းၵႃႈ။ ပေႃးယေႃႇၵႅပ်ႈၵေႃႈ မၼ်းၵေႃႈသိုပ်ႇၶိုၼ်ႈမႃးဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတႃႇ။ ယေႃႇၵႅပ်ႈလႄႈၼႆႉမႃး ထႅင်ႈၼႆႉၵေႃႈ ၸႂ် ၸေႇတသိၵ်ႈ ရုပ်ႈ။ ယေႃႇၵႅပ်ႈလႄႈမႃးၼႆႉ ထႅင်ႈၼႆႉၵေႃႈ ပဵၼ်ရုပ်ႈၼၢမ်း။ ယေႃႇၵႅပ်ႈလႄႈၼႆႉ ထႅင်ႈၼႆႉၵေႃႈ ပဵၼ်ဢတ်ႉတတူဝ်လဵဝ်။ ၵေႃႈႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုဝ် တေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇၼႆၵေႃႈ ဢမ်ႇလူင်ဢမ်ႇလိုမ်း ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။